ပႃႇလိတေႃႇ ဢွၼ်သုင်းၵႂၢမ်းပႃႇလိတေႃႇ ဢမ်ႇလီသုင်းႁႃႉ ဝႃႈၼႆ။ ပေႃးလႄႇပႃႇလိတေႃႇၽြႃးပဵၼ်ၸဝ်ႈၼႆ သမ်ႉမဝ်ဝႆႉ ဢမ်ႇၼပ်ႉ ၼႃႇ။ ဝႃႈၵႂၢမ်းတႆးႁဝ်းယူဝ်းယူဝ်းၵေႃႈ တေပဵၼ်ယူႇ ပိူၼ်ႈၼႃႇ မဝ်မဝ်ဝႆႉ မဝ်မဝ်ဝႆႉ မၼ်းၼပ်ႉ ၵွပ်ႈၼႆလႄႈ ၸင်ႇဝႃႈ သုင်းပႃႇလိတေႃႇလႄႈ ဝႃႈဝႆႉယဝ်ႉ။ တိတရၼေၼ တရၼၵုင်ႇ သုံးပါးၼႆႉ တႁတၵႂႃႇ ပဵၼ်သင်ႇၶ သီႇလင်ႇငႃးပႃး သော သီႇလတော်မြတ်တို့ကို ၼႆႉ တရၼၵုင်ႇ သၢမ်တူဝ်ၼႆႉ တင်းသဵင်ႈ သီႇလႁႃႈပႃး ၸိူဝ်းၼၼ်ႉ သႃႇထုၵင်ႇ ၵတဝႃႇ သႃႇထုၵင်ႇ ၵွင်းၸႂ် ၵတဝႃႇ ပြု၍ ႁႂ်ႈႁဵတ်းလီလီငၢမ်းငၢမ်းသေ အပမႃႇတေၼ မမေ့မလျော့ခြင်းတည်းဟူသော အပမတတရားဖြင့် ႁဝ်းဢၼ် တၢပ်ႈၼင်ႇၼၼ် လုမ်းလုမ်းၼၼ်ႉယဝ်ႉ။ ဢလူဝ်ႇတေႃႇၽြႃးပဵၼ်ၸဝ်ႈ ၸင်ႇဝႃႈ သတိတလုံး ပိုင်ဢွင်ႇတူင်ႇ အဆုံးနိပူႇတႃႇ ၼႆၵေႃႈဝႃႈဝႆႉ သတိဢၼ်လုၵ်ႉလဵဝ်ၼၼ်ႉ ပေႃးၵမ်းပွႆႇပၢႆမႃးတီႈသုတ်းၼႆ လႆႈၼိပ်ႉပၢၼ်ႇဢူႈၵွၼ်ႇ။ ၼႆၵေႃႈ ၶႅၼ်းတေႃႈၵေႃႈဝႆႉ ထၢင်ႇထၢင်ႇသျႃးသျႃး မီးမႃးတီႈၼႂ်း ၵႂၢမ်းမသုင်းဢမႃႉတေႃႇ ၵျၢမ်းၵၢၼ်ၸိူဝ်းၼၼ်ႉယဝ်ႉ။ ၸင်ႇၼႆ ဢပမႃႇတေႃး ဢမတံ ပတံ၊ ပမႃႇတေႃး မေႇသုၼေႃး ပတံ။ ၸိူင်ႉၼႆ လႆႈတၢင်း ၵွပ်ႈၵွပ်ႈဢၼ် ဢပမႃႇတေႃး မမေ့မလျော့သောသူသည် အမတံ မတရားမှ မြတ်နိဗ္ဗာန်ကို ပတံ ရောက်၏။ ဢပမႃႇတေႃး ၵူၼ်းၵေႃႉဢၼ်လူင်တူဝ်လိုမ်းသိမ်း ၵူၼ်းၵေႃႉဢၼ်လူင်လိုမ်းၼၵ်း ဢၼ်မီးသတိ ဢမ်ႇလူင်လိုမ်းၼၵ်း ဢမတံ မတရားမှ မြတ်နိဗ္ဗာန်ကို တီႈၼိပ်ႉပၢၼ်ႇဢၼ်တၢႆၼၼ်ႉ ပတံ ရောက်၏ ၽွတ်ႈၽႅဝ်ယဝ်ႉ။ ၵေႃႉဢၼ်လူင်တူဝ်လိုမ်းသိမ်း ဢၼ်ႁူႉၸၵ်းတူဝ်ၼၼ်ႉ ၵူၼ်းၵေႃႉဢၼ်ႁူႉၸၵ်းတူဝ်ၼၼ်ႉ တေႁွတ်ႈၽႅဝ်ၵႂႃႇတီႈၼိပ်ႉပၢၼ်ႇ တီႈဢၼ်တၢႆၼၼ်ႉယဝ်ႉ။ လူဝ်ႇပိၼ်ႇၵႂၢမ်းတႆးႁဝ်းဝႃႈၸိူင်ႉၼႆ သိုဝ်ႈသိုဝ်ႈၼၼ်ႉ။ ပမႃႇတေႃး မေ့မေ့လျော့လျော့ ပေႃႉပေႃႉသႃႇသႃႇ ယူႇၼႄသောသူသည် မေႇသုၼေႃး တေႇမေႇၼ ပတံ ရောက်၏။ ပမႃႇတေႃး ၵေႃႉလူင်တူဝ်လိုမ်းသိမ်း ဢၼ်ႁူႉၸၵ်းတူဝ် ႁူႉၸၵ်းတူဝ်ၸၵ်းၸႂ်ၼၼ်ႉ မေႇသုၼေႃး တီႈၶုၼ်တၢႆ ဢၼ်ၵမ်းၵမ်းလႆႈတၢႆ လႆႈတၢႆ လႆႈတၢႆ တိၵ်းတိၵ်းၼၼ်ႉ ပတံ တေႁွတ်ႈၽႅဝ်ယဝ်ႉ။ ၶဝ်လႆႈၵဵပ်းလႄႈၵၼ်ၼႆႉ ပေႃးလူင်တူဝ်လိုမ်းသိမ်းၼႆ လႆႈတၢႆယူႇတိၵ်းတိၵ်းၵွၼ်ႇၼေႃႈ၊ တေလႆႈတၢႆယူႇတိၵ်းတိၵ်း။ ပေႃးဢမ်ႇလူင်တူဝ်လိုမ်းသိမ်းၼႆ တေလႆႈၼိပ်ႉပၢၼ်ႇ။ ၼိပ်ႉပၢၼ်ႇၼၼ်ႉဝႃႈ ဢမ်ႇတႄႇသၼ်ႇထေႇ ဢမ်ႇပဵၼ် ဢမ်ႇထဝ်ႈ ဢမ်ႇတၢႆ။ တေၽႅဝ်ၵႂႃႇတီႈပုၼ်ႉယဝ်ႉ ပေႃးဢမ်ႇလူင်တူဝ်လိုမ်းသိမ်း။ ၵမ်းၼႆႉ ၵႂၢမ်းမႃးသုင်းမႃး ဢေႃးဝႃႇတတေႃႇ ၸိူင်ႉၼႆ ႁဝ်းတေႁဵတ်းႁိုဝ်လႃႇ ဢၼ်လူင်တူဝ်လိုမ်းသိမ်းၼၼ်ႉ ဝႃႈၼႆ ၸႂ်ၼႆႉ ပေႃးမီးမၼ်းၵူၺ်းၵေႃႈ ပဵၼ် ဢႃႇၵႃႇသၼဵၼ်ႇၸႃႇယတၼ ဝိၺ်ႇၺႃႇၼဵၼ်ႇၸႃႇ ဢၵိၼ်ႇၸိၺ်ႇၺႃႇယတၼ ၼေႇဝတိၺ်ႇၺႃႇၼႃႇပိၺ်ႇၺႃႇယတၼ မီးၸႂ်လၢႆလၢႆၵေႃႈ ဢမ်ႇသုင်းသင်လႆႈ။ ၶဝ်ႈဢၼ်ၼၼ်ႉ ဢယႃႇပိတ်ႉသိပႃး ပုၼ်ႉၵူၺ်းယဝ်ႉ။ မီးတူဝ်လၢႆလၢႆ ပေႃးၼႆၵေႃႈ ဝေႇႁၽု ဢတိၺ်ႇၺတ ဢတိၺ်ႇၺသ မိူင်းသင် ဢသိၺ်ႇၺသ သမ်ႉ ဢသိၺ်ႇၺသ သမ်ႉမီးတူဝ်လၢႆလၢႆၵူၺ်း။ သမ်ႉမီးတူဝ်လၢႆလၢႆၵူၺ်း။ ဢၼ်ၼႆႉၵေႃႈ မီးဢသုင်းသင်ၵေႃႈ ၶဝ်ႈၵႂႃႇၼႂ်း ဢယႃႇပိတ်ႉသိပႃး တပႃးဝၢင်းၼင်ႇၵဝ်ႇ။ ဢေႃႈ ၼေႃႈ တူဝ်လႄႈၸႂ်ၼႆႉ ပေႃးၶႃၽၢတ်ႇၵၼ် ပေႃးၼႆၵေႃႈ ပေႃးသမ်ႉ မၼ်းလႆႈၼိပ်ႉပၢၼ်ႇ ပဵၼ်ၵႂႃႇၼႂ်းမိူင်းသၢင်ပုၼ်ႉၵွၼ်ႇၼႃႇ သမ်ႉမႃးပႅတ်ႈလၢႆႁႂ်ႈၵွၼ်ႇဝႃႈ။ ပေႃးသမ်ႉပဵၼ်တူဝ်လႄႈၸႂ် ၵိုၵ်းၵပ်းၸပ်းၵၼ်ၼႆ လီဝႆႉၼႄဝႃႈၼႆ မိူၼ်ႁဝ်းတေႃႈလဵဝ်ဢႃႈ ၸွင်ႇလီ ၸွင်ႇလီၸႂ်ဝႆႉ မၼ်းဢမ်ႇလီၸႂ်သင်သေ တုၵ်ႉၶတၵ တုၵ်ႉၶ မိူၼ်ယိူင်ႈသႅၼ်ပိူင် သင်ဝႃႈတူဝ်ၸႂ်ၼႆႉ မီးမၼ်းၼႆ မႃးပဵၼ်ၵၼ်လႂ် ၼေႃႈ တုၵ်ႉၶသႅၼ်ပိူင်ၼႆႉ သမ်ႉမႃးမူၼ်ႈမႃးၼိူဝ်ႁူဝ်ၶၢင်ႈၵေႃႈ ၵေႃႈၼႆႉ ပေႃးၶၢမ်ႇမႃးပွင်ၵၼ် ဢေႃႈ သွင်ၶႃၼႆႉ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ၶၢမ်ႇမႃးႁူမ်ႈႁွမ်းပွင်ၵၼ်ၼႆႉ ပေႃးဝႃႈ ပေႃးၶၢမ်ႇႁူမ်ႈႁွမ်းပွင်ၵၼ် တူဝ်ၵေႃႈယူႇတီႈ ၸႂ်ၵေႃႈယူႇတီႈ ပေႃးၼႆ သမ်ႉမႃးၶဝ်ႈၼႃႇ ဢယႃႇပိတ်ႉသိပႃး တီႈလီၵၢင်ယၢၼ်မၼ်းၼင်ႇၵဝ်ႇ။ ပေႃးၶၢမ်ႇမႃးႁူမ်ႈႁွမ်းပွင်ၵၼ်ၼႆ သမ်ႉၶၢၼ်ၸႂ်ပေႃးတၢၼ်ႇၼႆလႃႇ ၼေႃႈ။ ႁဝ်းပေႃးမႆႈႁၼ်မႃးတီႈ ၼႃႇမရူႇပပရိတ်ႉသေႇတၺၢၼ်ႇလႄႈ ပၸ်ၸယပရိၵ်ႉၵႁၼၼ်ႉ ၼႃႇမဢုပပရိတ်ႉၸေႇတၺၢၼ်ႇၼၼ်ႉ ပႆႇႁူႉၸၵ်းလီလီၵွၼ်ႇ။ ပေႃးထိုင်မႃး ပၸ်ၸယပရိၵ်ႉၵႁ ၵျၢင်ႉဢဝ်ဝိပသၼႃႇၵမ်ႇမထၢၼ်းတြႃး ႁူႉၸၵ်းမႃး ဢၵျွင်းဢၵျူဝ်းတြႃး လီလီငၢမ်းငၢမ်း ပေႃးၼႆၸိုင် တေႁၼ်မႃးယဝ်ႉ။ ၵႃႈၼႂ်းၼိဝရၼတြႃး လႆႈၶဝ်ႈၸီႉမႃးၼႆႉ ၼႂ်းၵႄႈၵၢင်ၼႆႉ ၵႃႈပျႃႇထိၵုတ်ႉသႃႇ ၵႃႇမိတ်ႉသၼ်ႇတၼိဝရၼ၊ ပျႃႇပတၼိဝရၼ၊ ထိၼမိတ်ႉထၼိဝရၼ၊ ၵုၵ်ႉၵုတ်ႉၸ ဢုတ်ႉထိတၼိဝရၼ၊ ဝိၸိၵိတ်ႉသႃႇၼိဝရၼ၊ ၼိဝရၼတြႃးႁႃႈပႃးၼႆႉ တေၶဝ်ႈမႃးၸိမ်သႂ်ႇ ၵႃႈတီႈၼိူဝ်ယုၵ်ႉၼၢမ်ႇ ဢၼ်ပုၵ်ႉၵူဝ်ႇၵျၢင်ႉတြႃးၼၼ်ႉၼႃႇ။ ပုၵ်ႉၵူဝ်ႇၵျၢင်ႉတြႃးၼၼ်ႉ ၼိဝရၼၵေႃႈ ၶဝ်ႈမႃးႁႅမ်ဢဝ်။ ပေႃးၶဝ်ႈမႃးႁႅမ်ဢဝ် ၵုၵ်ႉၵုတ်ႉၸ ၵႃႇမိတ်ႉသၼ်ႇတၼိဝရၼ ၸႂ်ထိုင်ႁိူၼ်း ၸႂ်ထိုင်ယေး ၸႂ်ထိုင်ၸႂ်ပီႈၸီႇ ၸႂ်ထိုင်ပေႃႈထိုင်မႄႈ ၸႂ်ထိုင်ဢုၵ်ႉၸႃႇငိုၼ်းၶမ်း ၸႂ်ထိုင်ႁႆႈထိုင်ၼႃး ၸႂ်ထိုင်ၵႂႃႇ မီးလေႃႇလီႇၵႃး ၶႅၼ်းၸႂ်ထိုင်တီႈၼၼ်ႈၼႃႇ။ ၼၢင်းယိင်းၶဝ်ၸႂ်ထိုင်ၽူဝ် ၵူၼ်းၸၢႆးၸႂ်ထိုင်မေး ႁူႉလႆႈမႄႈမၼ်းၼႃႇ ၶဝ်ႁဝ်းယၢမ်ႈမီးတူၺ်းလႄႈ ၶဝ်ႁူႉၸဝ်ႈတႄႉၼႃႇ ထၢင်ႇၵႄႈပဵၼ်ယူႇဢႃႈ။ ၼိဝရၼၼႆႉ ၶဝ်ႈမႃးႁႅမ်ယဝ်ႉ ၵႃႇမိတ်ႉသၼ်ႇတၼိဝရၼ ပျႃႇပတၼိဝရၼ ၽိတ်းၵၼ်တီႈမိူဝ်ႈၵွၼ်ႇ ပေႃးဢထုၵ်ႇတႅၼ်းသႂ်မႃး မုင်ႈႁၼ်ၶိုၼ်းဢႃႈ ၸႂ်လမ် သႂ်ႇၵမ်ႇၸႃႉ သြႃႇၸႅတ်ႈတြႃးၵေႃႈ သဵင်ဢမ်ႇလီမႃးၵေႃႈလႆႈ သင်ၼႆ ၸႂ်လမ်ႁင်း သြႃႇၸႅတ်ႈတြႃးၼၼ်ႉၵေႃႈ ဝေႇယႃႇဝိတ်ႉသႃႉၶဝ်ၼႆႉ မၼ်းၸၢင်ႈပဵၼ်ပၼ်ဢွၵ်ႇမႃး ႁင်းမၼ်းၶိုၼ်း ၸႂ်လမ်ႁင်းမၼ်းမႃး။ ဢေႃႈ ပျႃႇပတၼိဝရၼၼႆႉ ၼိဝရၼၶဝ်ႈမႃးၸႅမ်ႈယဝ်ႉ။ ပေႃးဢမ်ႇႁႅမ်လႆႈ ပေႃးၼႆၵေႃႈ ၸိမ်ႁႂ်ႈတိၵ်းတိၵ်း မၼ်းထိုင်မႃးၵႃႈတီႈၼၼ်ႈ။ ၵုၵ်ႉၵုတ်ႉၸၼိဝရၼ ဢုတ်ႉထိၸ ထိၼမိတ်ႉထၼိဝရၼ ၶႂ်ႈၼွၼ်းလူင်းမႃး ၶႂ်ႈၼွၼ်းႁူဝ်ပလူမ်ႉသႂ်ႇၽႃၼေႃႈ၊ ၶႂ်ႈၼွၼ်းဝႃႈ ၶႂ်ႈၼွၼ်းၼေႃႈ သုၵ်ႈၼႃႈပႅတ်ႈၵေႃႈဢမ်ႇႁၢႆ ၵိၼ်ၼမ်ႉပႅတ်ႈၵေႃႈဢမ်ႇႁၢႆ။ ၸႂ်ၵေႃႈဢမ်ႇလီလူင်းမႃး ၶႂ်ႈဢွၵ်ႇၶႂ်ႈပၢႆႈမႃး ၶႂ်ႈၼိူဝ်ႉ လႆႈသၢမ်ဝၼ်းၼေႃႈ ၶႂ်ႈႁဵတ်းၵမ်ႇမထၢၼ်းမႃး တွၼ်ႈၼိုင်ႈ ၸဝ်ႈသြႃႇတႅၼ်းၵူႈတွၼ်ႈၼေႃႈ။ ၼႆႉမၼ်းၵေႃႈ ၵေႃႈၶႂ်ႈလၢတ်ႈယဝ်ႉ ဢထုၵ်ႇတြႃးၼႆႉ ၶၢၼ်ၸႂ်ဝႃႈပဵၼ်ၼႆ ၶႂ်ႈဝႃႈၼႆ ၶႂ်ႈပၢဝ်ႇဢွၵ်ႇ ထိုင်မႃး ၵုၵ်ႉၵုတ်ႉၸၼိဝရၼ ၸႂ်ၼွင်ႇတႃႉၼွင်ႇၶႃႈ ၶီၼႅင် ဢုတ်ႉထိၸ ပုင်ႇၽႄႇလႄႇလၢဝ်း ၽႅဝ်ၵူႈတီႈ တီႈယၢမ်ႈၵႂၢင်ႈ တီႈမၼ်းယၢမ်ႈၵႂၢင်ႈ မၼ်းၵႂၢင်ႈပွၵ်ႈ တီႈမၼ်းယၢမ်ႈၵႂၢင်ႈ ပႅတ်ႇၵၢင်ႉႁၢႆးလိင်ႇၼႆ မၼ်းတွၼ်ႈၽႅဝ်ပွၵ်ႈ ၸႂ်မၼ်းတွၼ်ႈၽႅဝ်ပွၵ်ႈ မုတ်ႉၼူဝ်ႉ မုတ်ႉၼူဝ်ႉ မႃတႅတ်ႈဝႃႈ မုင်ႈဝႃႈၶဝ်ၸဝ်ႈၵူၼ်းၼႆႉ သင်မၼ်းတွၼ်ႈၵႂႃႇႁႂ်ႈပွၵ်ႈ ၸႂ်မၼ်းၵေႃႈ ဢမ်ႇတွၼ်ႈၵႂႃႇႁႂ်ႈပွၵ်ႈ။ တီႈၵႆႉယၢမ်ႈၵႂႃႇၼၼ်ႉ တေႃႇယၢၼ်ၵုင်ႇမုၼ်ၽၢတ်ႇၼၼ်ႉ မီးၼမ်ႉၶၼ်ႈလွႆၶႅၼ်ႇ ၽႅဝ်လူင်းၵႂႃႇဢၼ်လဵဝ်ယဝ်ႉ။ ပဵၼ်မႃး ဢုတ်ႉထိၸ ၵုၵ်ႉၵုတ်ႉၸ ၼိဝရၼ ၼွင်ႇတႃႉၼွင်ႇၶႃႈ ဢၼ်ႁဵတ်း ၵေႃႈႁဵတ်းပိူင်မႃး ၽိတ်းမႃးၼႆ ၸႂ်ၼွင်ႇတႃႉၼွင်ႇၶႃႈ ၸင်ႇဝႃႈ ၸၢင်ႈမီးမႃး ၶဝ်ႈမႃးၸီႉမႃးၵႃႈၼၼ်ႉ။ ဝိၸိၵိတ်ႉသႃႇၼႆႉ ပႆတင်းဝၼ်းတင်းဝၼ်း ၼႆႉ မီးဢၵျူဝ်းသင်ၵေႃႈ ဢမ်ႇႁူႉ ယိပ်းၵေႃႈယိပ်းၼႆ ထဵဝ်ႈယိပ်းဢဝ် ယၢင်ႈဢဝ်ဢႃႈ လႄႈဢဝ်ဝႆႉဢႃႈ ၼင်ႈၼွၼ်းဢဝ်ဢႃႈ ဢူဝ်ႈ မုၼ်ပွင်သင်ၸိူင်ႉၼႆၼႆႉ ဝိၸိၵိတ်ႉသႃႇၼႆႉ ၶဝ်ႈမႃးၼႆႉ ပေႃးမီးတူဝ်ၸႂ်ၵေႃႈ ၼိဝရၼတြႃးႁႃႈပႃး မၼ်းၶဝ်ႈမႃးႁႅမ်ဢႃႈ ၵမ်းၼႆႉ ၼေႃႈ ၶဝ်ႈမႃးႁႅမ်ၵၼ်ၼႆႉ ႁဝ်းလၢတ်ႈၵၼ်ၼႆႉၵေႃႈ ဢၼ်တေၵူႈၶိုၼ်ႈဝႃႈ ဢၼ်တရႄႇ 10 ပႃး ဢၼ်ၽႂ်ဝႃႈလူးၵွၼ်ႇ ၼႆႉမၼ်းတႄႇမႃး တီႈတူဝ်ၸႂ်လႄႈ တီႈမီးတူဝ်ၸႂ်လႄႈ မီးတူဝ်ၸႂ် ပေႃးမီးတူဝ်ၸႂ်မႃးၼႆၵေႃႈ ပေႃးထိုင်မႃးၵႃႈၼႆႉ ႁူႉၸၵ်းမႃး တုၵ်ႉၶလီၼႃႇယဝ်ႉ တုၵ်ႉၶသင်ႇၶႃႇရၼႆႉ ဢၼ်တၵႃႇၶဝ်ၼၼ်ႉၵေႃႈ ၵမ်ႈၽွင်ႈ ၸိူဝ်းၵိၼ်ႁႆႈသႆႈၵိၼ်ၵၢၼ်ၼၼ်ႉလႄႈ တုၵ်ႉၶ တုၵ်ႉၶ တေႃႇလူင်ၼၼ်ႉ မဵဝ်းလႆႈႁၼ် မဵဝ်းလႆႈႁၼ်တုၵ်ႉၶလႄႈ လီလီငၢမ်းငၢမ်းၵွၼ်ႇ ၸႂ်ႁၼ်လႆႈႁၼ်ယူႇၵေႃႈၼႃႇ မၼ်းမၢၼ်ႇ သုတ်းတီႈႁၢပ်ႇတၢင်းၽိုၼ်းလူင်ႁေ ႁၢပ်ႇတၢင်းၽိုၼ်းႁေ ၶွၼ်မိုဝ်းၼွင်ႇၵႃးၼႆႉ ႁဝ်းၸဝ်ႈႁၼ်ၵူႈတူၺ်းမႃး မိူင်းလၢင်းၶိူဝ်းၼႆႉၵေႃႈၼႃႇ သမ်ႉမေႃယႃငွၵ်းလိုၼ်းဝႆႉၼႆႉ ဢဝ်မႃးၵမ်ႉလုတ်ႇမေႃယႃၼႆႉ ၵမ်ႉသမ်ႉၽိဝ်လူမ်းၼႆႉ ၵမ်ႉႁဵတ်းၵႂၢမ်းၼႆႉ ၵမ်ႉသမ်ႉမႃးၸုၵ်းယႃၼႆႉ မႃးၵိုတ်း ဢဝ်ၶွၼ်ႉၵိပ်ႇၵႃးၼႆႉ ၶိတ်ႇၽႆးၶိတ်ႇဝၢၼ်ၼႆႉ ၸပ်း သမ်ႉမႃးလုတ်ႇၵမ်းသွင်ၵမ်းၼႆႉ သမ်ႉဝတ်ႉၵႂၢမ်းထႅင်ႈ ဢဝ် မၼ်းၼၵ်းၵေႃႈမၼ်းႁူႉ ၼၵ်းၵေႃႈမၼ်းႁူႉ တုၵ်ႉၶ တုၵ်ႉၶ တေႃႇမဵဝ်းၼၼ်ႉ ၼႆႉၼႃႇ ႁၼ်တုၵ်ႉၶတႄႉတႄႉ မၼ်းဢမ်ႇႁၼ်လႆႈၼႆႉ ၵွပ်ႈပိူဝ်ႈသင်လႃႇၼႆ ၵိလေႇသႃႇဝႃႈ ၵိလေႇသႃႇ မေႃးႁၵိလေႇသႃႇ လူင်သုမ်ႇဝႆႉ မၼ်းဢမ်ႇႁၼ်တီႈတူဝ်ၸႂ် ၸိူင်ႉၼၼ်ဝႃႈ ဢၼ်တတႄႇႁႃႈပႃးမႃး ၶဝ်ႈယႃႉမိူဝ်ႈၵႆႈၼၼ်ႉ မၼ်းဢမ်ႇႁၼ်တီႈယုၵ်ႉၼၢမ်ႇတူဝ်ၸႂ်။ ပေႃးမီးယုၵ်ႉၼၢမ်ႇတူဝ်ၸႂ်ၵေႃႈ သမ်ႉတုၵ်ႉၶ။ ယုၵ်ႉၼၢမ်ႇတူဝ်ၸႂ်ၼႆႉ မီးၽႂ်မီးမၼ်းၵေႃႈ သမ်ႉပဵၼ်ဢရပ္ပိ 10 ပႃး ၼႆႉ ဢၼ်ၼႆႉ သမ်ႉဢဝ်သေလႄႈ ယၢဝ်းၵႂၢင်ႈၵႂႃႇ တိၵ်းတိၵ်းၼေႃႈ။ တုၵ်ႉၶ တုၵ်ႉၶ တေႃႇ တုၵ်ႉၶ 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 ဝဵတ်ႉသူၼ် သွင်ႇယႃႈ ပိတ်းယႃႈ ဢၼ်ၼၼ်ႉ မၼ်းၸၢင်ႈလႆႈလိုဝ်ႈယူႇ။ ပေႃးႁိုဝ်မႃးလိုဝ်ႈႁေ ၸၢင်ႈၵိုတ်းယူႇ။ ပေႃးယႃႈယဝ်ႉၵေႃႈ ဢမ်ႇလႆႈႁဵတ်းထႅင်ႈ။ သူၼ်ယႃႈႁဝ်းသွမ်ႈယဝ်ႉၼႆၵေႃႈ ယဝ်ႉဢႃႈ ၵမ်းၼိုင်ႈဢႃႈ လႆႈလိုဝ်ႈၵႂႃႇၵမ်း ၸၢင်ႈၸၢင်ႈလိုဝ်ႈယူႇ။ ၵမ်းၼႆႉ ဝိပရိၼႃႇမတုၵ်ႉၶ တေႃႇ လွင်ႈပဵၼ်ၶႆႈပဵၼ်ၼၢဝ် ယေႃးၵႃႇၼိၵ်ႉၸၢင်ႈ ငႅၼ်းသႄႉ ဢသုသႃႇ ဢုသႃႇမႃႉ ၶဝ်ယူတ်းယႃ ပေႃးၶႅၼ်းဝၢင်း ၸၢင်ႈလႆႈလိုဝ်ႈယူႇ။ သင်ႇၶႃႇရတုၵ်ႉၶ ဢမ်ႇလိုဝ်ႈပွၵ်ႈ၊ သင်ႇၶႃႇရတုၵ်ႉၶၼႆႉ ဢမ်ႇလိုဝ်ႈပွၵ်ႈ။ တူဝ်လႄႈၸႂ်ၼႆႉ ပဵၼ်သင်ႇၶႃႇရတုၵ်ႉၶယဝ်ႉ။ ကုသလင်ႇ ဢကုသလင်ႇ ၵမ်ႇမင်ႇ သင်ႇၶႃႇရံ တိတိ သင်ႇၶႃႇရႃႇ။ ကုသလင်ႇ ၵွင်းတီႈလီၽိတ်းတေႃႇ၊ ဢကုသလင်ႇ ဢမ်ႇၵွင်းတီႈလီၽိတ်းတေႃႇ။ ၵမ်ႇမင်ႇ ၵမ်ႇမ မဵဝ်းမဵဝ်း လုၵ်ႈၵူႈၵရၼ်ႇတိ ပြုလုပ်စီရင်တတ်ကုန်သည် ဣတိ တသမာ ထိုသို့ ပြုလုပ်စီရင်တတ်သောကြောင့် သင်ႇၶႃႇရ သင်ႇၶႃႇရမည် သင်ႇၶႃႇရမည်၏။ လီလႄႈၸႃႉ ၸႃႉလႄႈလီ သွင်ဢၼ်ၼႆႉ ပုတ်ႈၵၼ်ပဵၼ်ယူႇတိၵ်းတိၵ်း ပုတ်ႈၵၼ်ယူႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈသေပွၵ်ႈ ဢမ်ႇၵိုတ်းဢမ်ႇလိုဝ်ႈသေပွၵ်ႈ။ မီးလီလႄႈၸႃႉ လီလႄႈၸႃႉ လီလႄႈၸႃႉ ပဵၼ်ယူႇတိၵ်းတိၵ်း ၸိူင်ႉၼႆၼႆႉ သင်ႇၶႃႇရ ၸင်ႇဝႃႈ ကုသလင်ႇ လီသေလႄႈသင်၊ ဢကုသလင်ႇ ဢမ်ႇလီသေလႄႈသင်၊ သင်ႇၶႃႇရံတိ ၶဝ်ၸၢင်ႈႁဵတ်းၼႆယူႇတိၵ်းတိၵ်းၼၼ်ႉၼႆႉ။ ဣတိ တသမာ ၵွပ်ႈမိူဝ်ႈၶဝ်ပုတ်ႈလၢႆႈၵၼ် လီၸႃႉ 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 ၸိူင်ႉၼင်ႇၼႆလႄႈ သင်ႇၶႃႇရ ၸင်ႇႁွင်ႉဝႃႈ သင်ႇၶႃႇရယဝ်ႉဢႃႈ။ သင်ႇၶႃႇရ သင်ႇၶႃႇရ မၼ်းဝႃႈ ၸေႇတၼႃႇ၊ ၸေႇတၼႃႇ မၼ်းသေႃႇသူၼ်း၊ သေႃႇသူၼ်းႁဵတ်းႁႂ်ႈမၼ်းပဵၼ်၊ သေႃႇသူၼ်းႁဵတ်းႁႂ်ႈမၼ်းပဵၼ် ၼေႃႈ။ သရုပ်ႈ ၵမ်းၵွၼ်ႇၼေႃႈ တွင်းဢႃႇၼႃႇပႃႇၼ ၶဝ်မၼ်းယၢမ်ႈဢႃးထုၵ်ႇတြႃးမႃး လုၵ်ႉဢဝ်ၸႂ်တွင်းတီႈပၢၵ်ႇၶူႈၼင် ထူၺ်ႈၶဝ်ႈထူၺ်ႈဢွၵ်ႇတူၺ်း ထီႉဢဝ်လူင်းထီႉတူၺ်း ထီႉဢဝ်ၼႆႉ ႁူတႃ တိုၼ်းဢဝ်ၶႂ်ႈဝႃႈၼႆၵေႃႈဝႃႈ၊ ၶဝ်ႈဢဝ် ပၢၵ်ႇဢဝ် ၶႂ်ႈဝႃႈၼႆၵေႃႈဝႃႈ၊ တူၺ်းလူး။ ပေႃးၶဝ်ႈယဝ်ႉ ပေႃးဢမ်ႇၶိုၼ်းဢွၵ်ႇ ၸွင်ႇလီ ဢမ်ႇလီ။ ပေႃးဢွၵ်ႇယဝ်ႉ ပေႃးဢမ်ႇၶိုၼ်းၶဝ်ႈ ၸွင်ႇလီ ဢမ်ႇလီ။ ပေႃးလႆႈၵုတ်ႇပၼ်ႁေ ၸွင်ႇလီဝႆႉ လီၸႂ်ဝႆႉ။ ပေႃးၶဝ်ႈၵႂႃႇယဝ်ႉ သမ်ႉၶႂ်ႈၶိုၼ်းဢွၵ်ႇ၊ ဢၼ်ၶႂ်ႈၶိုၼ်းဢွၵ်ႇၼၼ်ႉ ၸေႇတၼႃႇ သင်ႇၶႃႇရ။ ပေႃးဢွၵ်ႇယဝ်ႉ သမ်ႉၶႂ်ႈၶိုၼ်းႁုတ်ႇၶဝ်ႈ ၸေႇတၼႃႇ သင်ႇၶႃႇရ။ ၶၼ်ႇထႃႇႁႃႈပႃး ပဵၼ်သင်ႇၶႃႇရၶၼ်ႇထႃႇ။ ၵမ်းၼိုင်ႈလီ ၵမ်းၼိုင်ႈလီ ၸႂ်ႈဢမ်ႇၸႂ်ႈ တူၺ်းလီလီ။ ပေႃးလႆႈၵုတ်ႇပၼ်လီဝႆႉ၊ ပေႃးလႆႈၶဝ်ႈထူၺ်ႈ ထူၺ်ႈၶဝ်ႈထူၺ်ႈဢွၵ်ႇပၼ်လီၸႂ်ဝႆႉ။ ပေႃးဢမ်ႇလႆႈထူၺ်ႈၶဝ်ႈထူၺ်ႈဢွၵ်ႇဝႃႈၼႆ ဢမ်ႇလီ။ သွင်ၶႃပုတ်ႈၵၼ်၊ ဢၼ်လီလႄႈဢမ်ႇလီ သွင်ၶႃပုတ်ႈၵၼ်၊ ပုတ်ႈၵၼ်ယူႇသေႇသေႇယဝ်ႉ။ ပေႃးမီးယူႇၵၼ် ပေႃးၵမ်ႉပေႃးၸူင် ပေႃးၼွၼ်းၸူင်ၵေႃႈ တူၺ်းလီလီ ၼႆၵူႈမဵဝ်း တေလၢတ်ႈၵႂႃႇၵိုတ်းၵၼ် ၼႆ သွင်ၶႃပုတ်ႈၵၼ်ပဵၼ်ယူႇ တိၵ်းတိၵ်းလႄႈ သင်ႇၶႃႇရတြႃးၼႆႉ။ ဢၼ်ၼႆႉယဝ်ႉ ၸေႇတၼႃႇ ဘိက္ခဝေ ကမ္မံ ဝဒါမိ၊ ဘိက္ခဝေ ငါ ၸေႇတၼႃႇ ၺႃႇတို့၊ ၸေႇတၼႃႇ ၸေႇတၼႃႇသည် ကမ္မံ ၵၢမ်ႇႁူႉ ဢႁံ သင်တို့ ဆရာ ငါ ဘုရားသည် ဝဒါမိ ႁေႃးတော်မူ၏။ လူဝ်ႇၵေႃႈပႄႉၶဝ် ၸေႇတၼႃႇၼႆႉၵေႃႈယဝ်ႉ ပဵၼ်ၵၢမ်ႇ၊ ၸေႇတၼႃႇၼႆႉၵေႃႈယဝ်ႉ ၵဝ်ၽြႃးဝႃႈပဵၼ်ၵၢမ်ႇၼႆဢေႃႈ။ ၵၢမ်ႇဢႃႈ မၼ်းႁဵတ်းပၼ် မၼ်းပျုႉပျၢင်ႇ မၼ်းတႅပ်းတူၼ်းပၼ် သေႃႇသူၼ်း မၼ်းပေႃးဢွၵ်ႇၵႂႃႇယဝ်ႉ သမ်ႉၶိုၼ်းႁုတ်ႇၶဝ်ႈ၊ ၶဝ်ႈယဝ်ႉ သမ်ႉၶိုၼ်းႁုတ်ႇဢွၵ်ႇ။ ပေႃးယၢင်ႈၼႆၵေႃႈ ယၢင်ႈယဝ်ႉ ယၢင်ႈယဝ်ႉ။ ဢၼ်မၼ်းၶႂ်ႈယၢင်ႈၼၼ်ႉ ၸေႇတၼႃႇ သင်ႇၶႃႇရ သေႃႇသူၼ်း ၸိတ်ႉတတႃႇဝႃႇယေႃးၶႃႇ တူင်ႉတိုၼ်ႇမႃး ၸွတ်ႇၵႂႃႇတင်းထၢင်ႇတင်းတူဝ် ယုၵ်ႉတိၼ်မၼ်းလႆႈ ယၢင်ႈလူင်းၵႂႃႇ ႁၢပ်ႇၶၼ်ႇထႃႇလူင်ၼႆႉၵႂႃႇ။ ယၢင်ႈယဝ်ႉ။ ဢၼ်သေႃႇသူၼ်းၼၼ်ႉ သမ်ႉပဵၼ်ယုၵ်ႉ သမ်ႉပဵၼ်ၼၢမ်ႇတြႃး၊ ဢၼ်လႆႈယၢင်ႈပၼ်ၼၼ်ႉ သမ်ႉပဵၼ်ယုၵ်ႉတြႃး။ ပေႃးၶၢမ်ႇမႃးပွင်ဝႃႈ သမ်ႉတုၵ်ႉၶ။ ယုၵ်ႉတြႃး ၼၢမ်ႇတြႃး သွင်ဢၼ်ၼႆႉ ၵႅၼ်ႇပဵၼ်တုၵ်ႉၶ သင်ႇၶႃႇရတုၵ်ႉၶလူင် သင်ႇၶႃႇရတုၵ်ႉၶ။ တူၺ်းယဝ်ႉ ႁၼ်ယဝ်ႉ ယုၵ်ႉယဝ်ႉ ယိုၼ်းယဝ်ႉ ထိယဝ်ႉ ယိပ်းယဝ်ႉ မၼ်ႈယဝ်ႉ လႆႈယဝ်ႉ ဢဝ်မႃးယဝ်ႉ ဢႃႈယဝ်ႉ သႂ်ႇယဝ်ႉ တဵဝ်းယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ ဢလူဝ်းလူဝ်း တုၵ်ႉၶ တုၵ်ႉၶ။ ထၢၼ်ႈပေႃးဢမ်ႇလိုမ်းသဝ်းပွၵ်ႈ ဢၼ်ၼႆႉ သင်ႇၶႃႇရတုၵ်ႉၶ။ ၼႆႉၶွင် ၸဝ်ႈၽြႃးၶႂ်ႈႁႂ်ႈႁဝ်းႁၼ်ၸိူင်ႉႁဝ်းႁေႃးၼႆႉ ႁဝ်းၵေႃႈသမ်ႉၵႂႃႇဝႃႈၸိူင်ႉႁိုဝ်ၼႆ ဢဵၼ်းၼၢင်းလွၵ်ႇၵႂႃႇတႄႇၼႃႈႁိူၼ်းဝႃႈ တင်းဢၼ်ၼၼ်ႉသမ်ႉၵႂႃႇယူႇႁိူၼ်းၵူၺ်းဝႃႈ သႂ်ႇမႃးလႄႈ ၵဝ်ၵေႃႈသမ်ႉပႅတ်ႈလႆႈၼေႃႈ ၶူဝ်းယွၵ်း ၶူဝ်းယွၵ်းၵေႃႈပႅတ်ႈလႆႈ ပီႈၼွင်ႉယွၵ်း ပီႈၼွင်ႉယွၵ်း ပႅတ်ႈလႆႈၼႆ ၵုမ်ႇၵႃႇဝေႇလႃႇ တၼ်းၶဝ်ၼႆႉလႄႈ သူၼ်ၵဝ်ၵေႃႈသမ်ႉၼႆႉ တၼ်းလႆႈၵႂႃႇ လိူဝ်လႄႈ ၸွင်ႇလႆႈလႆႈၶူပ်ႇပီပၢႆဝႆႉ မီးလုၵ်ႈဢွၼ်ႇၵေႃႈ မီးလုၵ်ႈၵေႃႈ မီးလၢၼ် မီးလၢၼ်ၼေႃႈ မီးလၢၼ်ၼေႃႈ မီးလိၼ် သင်ႇၶႃႇရလူင်ၼႆႉၼေႃႈ ႁဵတ်းၼႆ ၵဝ်ၼၼ်ႉႁဵတ်းသင်ႇၶႃႇရႁဝ်း ၸဝ်ႈၽြႃးဝႃႈၼၼ်ၼႃႇ ၼၼ်ႉသင်ႇၶႃႇရလေႃးၵလူင် ၵမ်ႇၽီႇၵမ်ႇၽၢင် ဢၼ်ၼၼ်ႉသင်ႇၶႃႇရ တၢင်းၵိုမ်းမၼ်း ပိူၵ်ႇမၼ်းဝႆႉ သင်ႇၶႃႇရၼႆႉ တူဝ်ၸႂ်သွင်ဢၼ်ၼႆႉ ပဵၼ်သင်ႇၶႃႇရႃႇ၊ ၶႃႈပဵၼ်လီပဵၼ်ၸႃႉ ပဵၼ်လီပဵၼ်ၸႃႉ ပုတ်ႈၵၼ် ပုတ်ႈၵၼ်ယူႇတိၵ်းတိၵ်းၼႆႉ ပဵၼ်လီပဵၼ်ၸႃႉတိၵ်းတိၵ်းၼႆႉ ၽြႃးပဵၼ်ၸဝ်ႈႁေႃးဝႃႈ သင်ႇၶႃႇရႃႇၼႃႇ။ ၵုတလင် ၵွင်လီလီၽိတ်းတေႃႇ ၵုတလင် ဢၼ်လီလႄႈသင် ဢၵုတလင် ဢမ်ႇလီလႄႈသင် သင်ႇၶႃႇရႃႇတိ သွင်ၶႃပုတ်ႈလၢႆႈၵၼ် ႁဵတ်းပဵၼ်ယူႇတိၵ်းတိၵ်းယဝ်ႉ။ ဢိတိ တရမႃႇ ၵွပ်ႈပိူဝ်ႈသွင်ၶႃပုတ်ႈလၢႆႈၵၼ် ႁဵတ်းပဵၼ်ယူႇတိၵ်းတိၵ်း ၸိူင်ႉၼင်ႇၼၼ်လႄႈ သင်ႇၶႃႇရႃႇ ႁွင်ႉဝႃႈ သင်ႇၶႃႇရႃႇယဝ်ႉ။ တူဝ်ၸႂ်ၼႆႉ ပေႃးၶႃမႃးပွင်းၼႆ သမ်ႉပဵၼ် ၵႃႇယသင်ႇၶႃႇရႃႇ ဝၸီႇသင်ႇၶႃႇရႃႇ ၸိတ်ႉတသင်ႇၶႃႇရႃႇ ၶဝ်သၢမ်ဢၼ်ပွင်းၵၼ်ပႅတ်ႈယဝ်ႉၵၼ်ၼႆႉ။ ပေႃးႁဝ်းမႃးတွင်းၵၼ်ၼႆႉ မႃးတူၺ်းတွင်းထႅင်ႈၵၼ်ၼႆႉ ထီႉယႃႇလႆႈတူၺ်းတွင်းၼၼ်ႉ မၼ်းငၢႆႈၼႃႇၼၼ်ႉ။ ထီႉယႃႇၼႆႉ လူမ်းဢၼ်ထီႉၼၼ်ႉ ဢၼ်ထီႉၼၼ်ႉ တင်းၶႃႇၼပသႃႇတ ၶူႈၼင်သႂ် ဢၼ်ၸႂ်ၸေႇတၼႃႇသုၼ်ႇ မိူဝ်ႈၵႆႈလႆႈႁူႉယဝ်ႉၼေႃႈ။ ၼၼ်ႉပဵၼ်ယုၵ်ႉတြႃးၼႆႉ။ ယုၵ်ႉတြႃးၼၼ်ႉ ၵႃႇယသင်ႇၶႃႇရၼႆႉ ထီႉယႃႇ ဢၼ်ႁဝ်းဝႃႈ သူပ်းဢမ်ႇဢွၵ်ႇသဵင်ႁေတႃႉၵေႃႈယဝ်ႉ ပဵၼ်ဝၸီႇသင်ႇၶႃႇရၼႆႉ ၸွင်ႇႁဝ်းႁူႉ ႁၼ်ထီႉ ၸွင်ႇႁူႉ ႁၼ်ထီႉ ႁူႉယဝ်ႉ မၼ်းၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ ထီႉၵေႃႈႁူႉ။ ၼၼ်ႉ ၸိတ်ႉတသင်ႇၶႃႇရ။ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ၽႃႈဝႆႉႁႂ်ႈဝႃႈ ၼႂ်းသင်ႇၶႃႇရတြႃးသၢမ်ပႃးၼႆႉယဝ်ႉ ဢၼ်ၽြႃးပဵၼ်ၸဝ်ႈဝႃႈ ယႃႇပေလူင် ယႃႇပေလိုမ်း ဢၼ်ဝႃႈၼၼ်ႉ ပဵၼ်ဢၼ်ၼႆႉယဝ်ႉ။ ၵမ်းၼႆႉ ဢၼ်ၼႆႉၵူၺ်းၼႆႉ မၼ်းၵႃႈၼႃႇ ၵမ်ႇမထႃႇၼဝိၼိမုတ်ႉတေႃး ထမ်ႇမေႃး ၼႃႇမ ၼတ်ႉထိ ၵမ်ႇမထႃႇၼဝိၼိမုတ်ႉတေႃး တီႈလွတ်ႈႁႄႉၵမ်ႇမထၢၼ်း ထမ်ႇမေႃး သၽေႃးတြႃးၸမ်ႉ ၼတ်ႉထိ မီး တီႈလွတ်ႈႁႄႉတြႃးၵမ်ႇမထၢၼ်းၼႆႉ မီးတီႈဝႃႈ ၵမ်ႇမၼႆႉဝႃႈၵၢၼ် ထႃႇၼၼႆႉ ၵမ်ႇမထႃႇၼ တီႈႁဵတ်းၵၢၼ် ယၢင်ႈယဝ်ႉၼႂ်းတွင်ႉတီႈတိၼ် ယုၵ်ႉယဝ်ႉ ယိုၼ်ႈယဝ်ႉ တွင်ႉတီႈမိုဝ်း ၼေႃႈ လႄႉယဝ်ႉ ဝၢႆႇယဝ်ႉ တမိင်ႇသီႇတီႇ ပသႃႇတိတီႇ မိူဝ်ႈတမိင်ႇသီႇ မိူဝ်ႈၶူပ်းမႃး ပသႃႇတိတီႇ မိူဝ်ႈလႅၼ်ႈၵႂႃႇ ဢတိတီႇ မိူဝ်ႈၵိၼ် ပီႇတီႇ မိူဝ်ႈသုတ်ႉ ၶႃႇယိတီႇ မိူဝ်ႈၵဵဝ်ႇ မိူဝ်ႈၶူပ်း သႃႇယိတီႇ မိူဝ်ႈလႅၼ်ႈ မိူဝ်ႈလႄး သင်ႇၶႃႇတိပတ ၸီႇဝရ ထႃႇရၼီႇ မိူဝ်ႈႁဝ်းယုၵ်ႉယိုၼ်ႈ ယိပ်းဢဝ်တၢင်ႇၸိူဝ်ႉတၢင်ႇပိူင် ဢုၵ်ႉၸႃႇရပတႃႇဝ ၵၢမ်ႇမီး မိူဝ်ႈၽၢႆႇဝၢၼ်ႇၽၢႆႇလူင် ဢသမီးၵႂႃႇၼၼ်ႉ ၵူႈတီႈ ၵူႈတီႈ ဢယုၵ်ႉဢလၢတ်ႈ ဢမျႃးၸိူဝ်းၼၼ်ႉ တွင်းလႆႈၵူႈတီႈၵူႈတီႈ ပေႃးၼႆ ပေႃးႁဝ်းတွင်းလႆႈပဵၼ် ဢၼ်လူင်လိုမ်းၼၼ်ႉယဝ်ႉ။ ပေႃးလူင်လိုမ်း သမ်ႉဝႃႈ ႁိုဝ်ဝႆႉမိူဝ်ႈၵႆႈ ဢပမႃႇတေႃး ဢမတံ ပတံ ဢပမႃႇတေႃး မမိမလဵဝ် ႁေႃးတုတိ ဢမတံ မတ္တယမၺ ၼိပ်ႉပၢင်ႇၵေႃး ပတံ ယဝ်ႉဢီႈ။ ပေႃးႁဝ်းလူင်လိုမ်းမႃးၼႆၸိုင် ၸိူဝ်ႉမၢၵ်ႇၸိူဝ်ႉၽူဝ်ႇၼၼ်ႉ ၽုတ်းပေႃႇပဵၼ်မႃး တွင်းႁႂ်ႈတိူဝ်ႉ ယၢမ်းပိတ်ႉၸုပၢၼ်ႇ ယၢမ်းပိတ်ႉၸုပၢၼ်ႇ ပိတ်ႉၸုပၢၼ်ႇၼႆႉ ၵႂၢမ်းပႃႇလိလူင် ပိတ်ႉၸုပႃႇတ ပိတ်ႉၸဢုပႃႇတ ယၢမ်းၽွင်းမၼ်းၽုတ်းပေႃႇပဵၼ်မႃးၼႆႉ ယၢမ်းၽွင်းၽုတ်းပေႃႇပဵၼ်မႃးၼၼ်ႉ ၸင်ႇတွင်းႁႂ်ႈၵႃႈၼၼ်ႉၵမ်းလဵဝ် တွင်းႁႂ်ႈမၼ်းထီႉဢဝ် ထီႉဢဝ်ၼႆႉ တီႈဢၼ်ၽုတ်းပေႃႇပဵၼ်မႃးၼၼ်ႉ ၸင်ႇဝႃႈ ႁႂ်ႈမႅၼ်ႈယၢမ်းၽွင်း ယၢမ်းၽွင်း ဝႃႈၸိူင်ႉႁိုဝ် ပိတ်ႉၸုပၢၼ်ႇယၢမ်းၽွင်း သႂ်ႇၸႂ်တွင်းတႅင်ႇၼေႃႈ သႂ်ႇၸႂ်တွင်းမႅၼ်ႈမိူဝ်ႈ ပိတ်ႉၸုပၢၼ်ႇယၢမ်းၽွင်း သႂ်ႇၸႂ်တွင်းမႅၼ်ႈမိူဝ်ႈ ဝႃႈႁိုဝ် ပိတ်ႉၸုပၢၼ်ႇယၢမ်းၽွင်း သႂ်ႇၸႂ်တွင်းမႅၼ်ႈမိူဝ်ႈ ႁႂ်ႈမႅၼ်ႈမိူဝ်ႈမၼ်း ထီႉယဝ်ႉ ထီႉယဝ်ႉ ထီႉယဝ်ႉၼႆႉ လီသႃႇဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ၼႃႇ လီသႃႇဢမ်ႇတၼ်းပေႃႇ မိူဝ်ႈၵႆႈၵုသလ သင်ႇၶႃႇရတြႃးၼၼ်ႉ လီၵေႃႈမၼ်းဢမ်ႇတၼ်းပဵၼ် ၸႃႉၵေႃႈမၼ်းဢမ်ႇတၼ်းပဵၼ် တီႈထီႉၼၼ်ႉ လီသႃႇဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ပေႃးဝႆႉၵေႃႈပဵၼ်သင် ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ဢုပဵၵ်ႉၶႃႇတြႃးၼႆႉ ပေႃႇပဵၼ်မႃးသိုဝ်ႈၼႃႈတၼ်းတႃၼႆႉ ၵမ်းလဵဝ် ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၢၼ်ႇႁိုဝ်လွႆးဝႃႈ ၼႆႉ ထီႉယဝ်ႉ ထီႉယဝ်ႉဝႃႈၼႆ လေႃးၽဢမ်ႇတၼ်းပဵၼ် တေႃးသဢမ်ႇတၼ်းပဵၼ် မေႃးႁဢမ်ႇတၼ်းပဵၼ် ဢၼ်မၼ်းပဵၼ်ယူႇၼၼ်ႉ ပေႃးယိၼ်းသႂ်ႇဢၵျႃႉၵျိူၵ်ႈၸႂ်ဝႃႈၼႆ ပႃးယိၼ်းလေႃးၽ ထၢမ်ဝႃႈၼႆဢႃႈ။ ပေႃးဢမ်ႇယိၼ်းသႂ်ႇဢၵျႃႉၵျိူၵ်ႈၸႂ် ႁဝ်းမႃးၼႃႇယိၼ်းတေႃးသ ပေႃးဢမ်ႇၵျိူၵ်ႈၸႂ် ႁဝ်းပဵၼ်တေႃးသ ၵိလေႇသႃႇသွင်ဢၼ်ၼႆႉ ၽိတ်းတၢင်းၸႂ်တႆး မတိၵမေႃးႁ ၸွမ်းၼင်ႇမၼ်းပဵၼ် မၼ်းလူႉ ဢမ်ႇႁူႉ ဢမ်ႇတွင်း ပဵၼ်မေႃးႁၵေႃႈ ႁဝ်းလုၵ်ႉႁိူၼ်းမႃး ယၢင်ႈမႃးလၢႆ ယၢင်ႈမႃးၽႅဝ်ၵၼ်ၼႆ ယူႇၼႂ်းမေႃးႁႃႁႂ်ႈလႆႈမႃး လွၼ်ႉလွၼ်ႉယဝ်ႉ။ သူတၵႃႇၵေႃႈ ဢမ်ႇၵႃး ႁဝ်းဢမ်ႇၸႂ်ႈလုၵ်ႉၵျွင်းၵမ်ႇမထၢၼ်းမႃး မိူဝ်ႈမႃး ထၢင်ႇၸိုင် မိူဝ်ႈၵႆႈ တေလုၵ်ႉၵၼ်ၼၼ်ႉမႃး ပေႃးဢမ်ႇတွင်းႁေၵမ်းၼႃႇ မႅၼ်ႈလွၼ်ႉယၢမ်း ယၢမ်းၽွင်ႈ ယူႇၼႂ်းမေႃးႁႃလွၼ်ႉလွၼ်ႉယဝ်ႉဢႃႈ။ ၸိူင်ႉပိူဝ်ႈၼႆလႄႈ ဢၵုသူဝ်ႇၼႆႉ ဢၵုသူဝ်ႇၼႆႉ ဢမ်ႇႁဵတ်းၵေႃႈ မၼ်းပဵၼ်ယူႇယဝ်ႉ။ ၵုသူဝ်ႇၼႆႉ ႁဵတ်းဢဝ်ၸင်ႇပဵၼ်ဝႃႈ ၸၢင်ႈပဵၼ်လုၵ်ႈမၢၵ်ႈၽိတ်းတႄႉ ႁဵတ်းဢဝ်တႄႉၵွၼ်ႇ တင်ႈၸႂ်ႁဵတ်းဢဝ် ၶႂ်ႈဝႃႈၼႆဢႃႈ။ ဢၼ်ၼၼ်ႉ ၸွင်ႇတေပဵၼ်မႃးယဝ်ႉဝႃႈ ၵုသူဝ်ႇၼေႃႈ။ ႁဵတ်းတင်ႈၸႂ်ႁဵတ်းလႃႈ ယၢင်ႈယဝ်ႉ ယၢင်ႈယဝ်ႉၼႆ။ တီႈယၢမ်းၽွင်း ယၢမ်းၽွင်းဢၼ်ၼၼ်ႉ မႅၼ်ႈႁႂ်ႈၽွင်းပိတ်ႉၸုပၢၼ်ႇၼႆ ပိတ်ႉၸုပၢၼ်ႇယၢမ်းၽွင်း သႂ်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၢၼ်ႇႁိုဝ်လွႆး ၸႃႉဝႆႉၽၢႆႇတႂ်ႈၼၼ်ႉ မတီႈလဵၼ်ႈတွႄႇ တီႈလဵၼ်ႈပႄႇ မတီႈလဵၼ်ႈၽေး တီႈလဵၼ်ႈဢေး မၢၼ်ႈၶဝ်သမ်ႉဝႃႈတူၺ်း မတီႈလဵၼ်ႈတွႄႇ ပေႃးဢမ်ႇႁူႉၵေႃႈသိုပ်ႇယၢဝ်း တီႈလဵၼ်ႈပႄႇ ပေႃးႁူႉၵေႃႈၶၢတ်ႇၶၢဝ်း ၶၢတ်ႇပုတ်း ၶၢတ်ႇပုတ်း ဢဝ်ဝႃႈ ပုတ်းၵႂႃႇ ပုတ်းၵႂႃႇၵၼ် မိူၼ်ၵမ်းလဵဝ်ဢႃႈ။ ၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈ ဢၼ်ဝႃႈ ႁဝ်းထၢင်ႇဝႃႈၸိူင်ႉႁိုဝ် တၢႆႁဵတ်းၸိူင်ႉၼႆ ၵိူတ်ႇၸၢတ်ႈပုၼ်ႉ တၢႆၸၢတ်ႈပုၼ်ႉ ၵိူတ်ႇၸၢတ်ႈပုၼ်ႉ တၢႆၸၢတ်ႈပုၼ်ႉ ၵိူတ်ႇၸၢတ်ႈပုၼ်ႉ ၽေးပႃႇရမီႇလူင်းၵႂႃႇတိၵ်းတိၵ်း ပေႃးထိုင်ဝၼ်းမႃး ၵွႆးမၼ်းတေသုတ်းၵႂႃႇ ၵွႆးမၼ်းၼႆႉ ထၢင်ႇၸိူင်ႉၼၼ်ႁိုဝ်။ ၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈ လဵင်ႉတဵင်ႈၼိပ်ႉပၢၼ်ႇ ဢမၢၼ်ႇႁဝ်းလႆႈႁွတ်ႈထိုင် ၶၼ်ၶၼ်ထဝ်ႈထဝ်ႈသေၵမ်းဝႃႈၼႆ။ တီႈသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈၼၼ်ႉ ပဵၼ်ဢၼပႃႉမတႃႉတြႃး ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉယဝ်ႉ။ မတီႈလဵၼ်ႈတွႄႇ တီႈလဵၼ်ႈပႄႇဢိၼႆႉ ပေႃးဢမ်ႇႁူႉၵေႃႈသိုပ်ႇယၢဝ်း ပေႃးႁူႉၵေႃႈၶၢတ်ႇၶၢဝ်းၼႆၼႃႇ။ မတီႈလဵၼ်ႈၽေး တီႈလဵၼ်ႈဢေး ပေႃးဢမ်ႇႁူႉၶဵၼ် ပေႃးႁူႉၵေႃႈယဵၼ်ဢႃႈ။ ႁႃႉ ပေႃးဢမ်ႇႁူႉၶဵၼ် ပေႃးႁူႉၵေႃႈယဵၼ်ဢႃႈ။ ဢီႈသင်ၶဵၼ်ၼႃႇ ဝႃႈၼႆ လေႃးၽၵိူတ်ႇပဵၼ် တေႃးသၵိူတ်ႇပဵၼ် မေႃးႁၵိူတ်ႇပဵၼ် ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ၼႂ်းၶဝ်ၸိူဝ်းၼၼ်ႉ မၼ်းၵိူတ်ႇပဵၼ် လေႃးၽ တေႃးသ မေႃးႁ ၵိလေႇသႃႇ တေဢဝ်သၢမ်မၼ်းၼႆႉ ၵိလေႇသႃႇ 10 ပႃး မႃႇၼ တိတ်ႉထိ ဝိၸိၵိတ်ႉသႃႇ ဢုတ်ႉထိတ်ႉတ ထိၼ ႁိရိၵ ၼေႃးတပ ၽႄႇပဵၼ်ၵႂႃႇ 11 သမ်ႉမျွၵ်ႈထႅင်ႈ တၼ်ႇႁႃႇ တူင်ႇတၼ်ႇ တီႈထႃႇပျၢင်ႇ တၼ်ႇတၼ်ႇ ၸီႉမျွၵ်ႈၵႂႃႇ ႁဵတ်းၸိူင်ႉၼႆ လူင်းၶိုၼ်ႈၵႂႃႇၼၼ်ႉ ပေႃးၼႆ သမ်ႉမႃးပဵၼ် 108 သမ်ႉမျွၵ်ႈၶိုၼ်ႈထႅင်ႈၼႆႉ ပဵၼ် 1500 ငဝ်ႈႁၢၵ်ႈမၼ်းၼႆႉ လူဝ်ႇတႅပ်းတီႈလေႃးၽ တီႈတေႃးသ တီႈမေႃးႁၼႆႉ တႅပ်းၵၢတ်ႇၵၼ်ၼႆလႄႈ ဢၼ်ဢွၼ်ၵၼ်ၵျၢင်ႉမႃးယူႇၼႆႉ ႁဝ်းၶႃႈပၼ်ႇၵိၼ်ၼမ်ႉမႃး ပီပွင်းမႃးလႆႈ 30 ပၢႆယဝ်ႉၶႃႈ တိုၵ်ႉၵမ်ႇမထၢၼ်းႁဝ်းၶႃႈ လၢင်းၶိူဝ်းၼႆႉ မုၼ်ၸဝ်ႈမႃးႁေႃးဢၼ်ၼႆႉယူႇ ၵမ်ႈၽွင်ႈ ယူႇသမ်ႉဝႃႈၼႆ ၵမ်ႈၽွင်ႈ ဢၼ်ဢမ်ႇႁူႉၼၼ်ႉလႄႈ ၵမ်ႈၼမ် ႁူႉထၢင်ႇၼႂ်းၸႂ်ႁဝ်း လႆႈထၢင်ႇၸိူင်ႉၼႆယဝ်ႉ။ ဢၵျွင်းႁဝ်းႁဵတ်းႁိုဝ်ယူႇ မၼ်းၵွႆယၢမ်းလႄႈ မၼ်းၵွႆသိုဝ်ႈလႆႈၼိုင်ႈလႄႈ ၵိလေႇသႃႇၼႆႉ ဢၼ်ဝႃႈ ထၢင်ႇဢၼ်ၵွႆႁူႉၼႆႉ တေမီးၽွင်ႈယူႇ ဢၼ်ဝႃႈၼႃႇ တေမီးၵမ်ႈၼမ်ၵႂႃႇၼႃႇ တေမီးၽွင်ႈသင် တေမီးၵမ်ႈၼမ်ယူႇယဝ်ႉၼႆ။ ၵပ်းထၢင်ႇဝႃႈ ၵူၼ်းႁိူၼ်းတၵႃႇၶဝ်လႃႈ ရႁၢၼ်းသင်ႇၶႃႇၵေႃႈ ပဵၼ်ၸိူင်ႉၼႆၵေႃႈယဝ်ႉ။ မၼ်းၵွႆသိုဝ်ႈလႆႈ ၶိူဝ်းသၢႆသင်ႇၶႃႇရၼႆႉ ဢၼ်ဝႃႈ ပေႃးပတိၸ်ႉၸသမုပ်ႉပၢတ်ႈ ပေႃးၼႆ ဝႃႈပေႃးၼႆၵေႃႈ ၸိူင်ႉၼင်ႇ ၵမ်ႈၽွင်ႈသွၼ်ၼႃႇ ႁိုဝ် ပတိၸ်ႉၸသမုပ်ႉပၢတ်ႈၼႆႉၼေႃႈ သွၼ်ၼၼ်ႉၼႃႇ ဢဝိၸ်ႉၸႃႇ သင်ႇၶႃႇရ တၼ်ႇႁႃႇ ဢုပႃႇတၢၼ်ႇ ၽဝၼႆႉ ဢတိတ်ႈဢၵျွင်းၼႆႉ ၼႆမႃးၼႃႇ ႁဝ်းၵေႃႈ ႁဵတ်းမႃး ထိုင်မိူဝ်ႈလဵၵ်ႉယဝ်ႉ ၵွပ်ႈၸိူင်ႉၼၼ်လႄႈ ထိုင်မိူဝ်ႈ ပေႃးတၢၼ်ႇၵူႈၶွင်ႇၶုၼ်ၼွင်ႉ ႁဝ်းဝႃႈ ၵဝ်မေႃ ယင်းမႃးလဵင်ႉၵႂၢႆး ဝႃႈၼၼ်ၼႃႇ ၸိူင်ႉၼၼ်ၼႃႇ ႁဝ်းဝႃႈမႃး ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ ၽဝၼႆႉ ပဵၼ်ဢတိတ်ႈဢၵျွင်းၼႆႉ ဝိၺိၺ်ႇၼႃႇ ယုတ်ႉတရႃႇယတၼ ၽသ်သ ဝေႇတၼႃႇၼႆႉ ဢၼ်ၼႆႉပဵၼ်ပိတ်ႉၸုပၢၼ်ႇဢၵျူဝ်းၼႆႉ တၼ်ႇႁႃႇ ဢုပႃႇတၢၼ်ႇ ၽဝ ဢဝိၸ်ႉၸႃႇ သင်ႇၶႃႇရၼႆႉ ၶိုၼ်းပဵၼ်ပိတ်ႉၸုပၢၼ်ႇဢၵျွင်းၼႆႉ ပေႃးၵမ်ႇမၽဝပဵၼ်မိူဝ်ႈၼႆႉ ၸႃႇတိ ၸရႃႇ မရၼ လၵ်ႉၶၼႃႇ သၢမ်ဢၼ်ၵေႃႇမႃးၼႆႉ ဢၵျူဝ်းသိုပ်ႇၽႃႈဢၼ် သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉ ဢုပႃႇယႃႇသ သမ်ႇၽဝၼ်ႇတိ ၼႆႉ ၼႆႉဢဝ်လိၵ်ႈဝႃႈဢဝ်လူး။ ပေႃးႁူႉၼႆ သမ်ႉဝႃႈ ပေႃးယဝ်ႉဢႃႈ ၶိူဝ်းသၢႆသင်ႇၶႃႇရ သုတ်းယဝ်ႉဢႃႈ ယဝ်ႉၼၼ်ႉၵူၺ်းၵႂႃႇၼၼ်ႉ သမ်ႉမီးၸူးၵတိၼၼ်ႉၵူၺ်းႁိုဝ်။ ပတိၸ်ႉၸသမုပ်ႉပၢတ်ႈ ဢၼ်ဝႃႈ ပေႃးၼမ်ႉငၢၼ်း တႄႉတႄႉ မီးဢၵျွင်းလႄႈ ဢၵျူဝ်းသွင်ဢၼ်ၼၼ်ႉၵူၺ်း။ မိူဝ်ႈၵႆႈႁဝ်းၸင်ႇဝႃႈ ပေႃးထိုင်မႃး ပိတ်ႉၸယပရိၵ်ႉၵႁၼၼ်ႉၵွၼ်ႇ မၼ်းၸင်ႇတေႁၼ်ဢၼ်ဝႃႈၼေႃႈ။ ၼႆႉ ၼႆလႄႈ ၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈၵႂႃႇ ဢၼ်ဝႃႈ ပဵၼ်တီႈဢၼ်ၽြႃးပဵၼ်ၸဝ်ႈဝႃႈ ဢမ်ႇလူင်ဢမ်ႇလိုမ်း ပဵၼ်တီႈမၢတ်ႈတွင်းၼၼ်ႉယဝ်ႉ။ ယၢင်ႈယဝ်ႉ ယၢင်ႈယဝ်ႉ ပေႃးၼႆ ဢပျတ်ႈၼႆႉၵေႃႈ ဢမ်ႇၸၢင်ႈပဵၼ်မႃး။ မိူၼ်ၸိူင်ႉၼင်ႇ ၼီႈၼႃႇပၵ်းပိူင် ၸဝ်ႈသြႃႇတေႃႇလူင် မႄႈၸဝ်ႈမိူင်းၵုၼ်း ႁူႉႁၼ် ဢၺၢၼ်ႇဢလူဝ်ႇတေႃႇၽြႃးပဵၼ်ၸဝ်ႈသေလႄႈ မၼ်းၵုၼ်း ၸဝ်ႈမိူင်းၵုၼ်းဝႃႈ ယၢမ်ႈၶျၢင်းဝႆႉၵေႃႈ ဢမ်ႇၸႂ်ႈ။ ပေႃးၶႂ်ႈႁၼ်တီႈၵႂၢင်ႈမၼ်း ပေႃးၼႆ ၶိူဝ်းၸဝ်ႈမိူင်းၵုၼ်းၼႆႉ ၶဝ်ၸဝ်ႈၵႃႈႁိုဝ်ၼိုင်ႈ ဢၼ်ဝႃႈ ၵူၺ်းတီႈၺွင်ႇၵၢၼ်ႇသြႃႇတေႃႇဢူး ၺွင်ႇၵၢၼ်ႇသြႃႇတေႃႇဢူး ဢိၼ်ႇတၵ ဢၼ်ဝႃႈ ဢၼ်တႅမ်ႈဝႆႉၼၼ်ႉၼေႃႈ တႅမ်ႈဝႆႉ ၺွင်ႇၵၢၼ်ႇသြႃႇတေႃႇ တွင်းဝႆႉ ႁႃၸႂ်ၵႂႃႇၼၼ်ႉ ၽတ်းတူၺ်းလူး။ ၸဝ်ႈၵုၼ်း ၸဝ်ႈမၼ်းၵုၼ်းၼႆႉ ႁူႉႁၼ်ဢလူဝ်ႇတေႃႇၽြႃးပဵၼ်ၸဝ်ႈၼႆႉ မိူဝ်ႈယၢမ်းၼၼ်ႉ သင်ႇၶႃႇၸႃႇသြႃႇတေႃႇ တင်းတိုၵ်ႉမီးလူးၵွၼ်ႇ လႄႇတီႈသြႃႇတေႃႇၶဝ်ၸဝ်ႈ ၶဝ်တၼ်းၶိုတ်းၵၼ်ယဝ်ႉ။ ၺၢၼ်ႇတင်းသဵင်ႈၼႆႉ ၶဝ်ဢၢၼ်းၸဝ်ႈသြႃႇတေႃႇမၼ်းၵုၼ်း ႁူႉႁၼ်ၺၢၼ်ႇၽြႃးပဵၼ်ၸဝ်ႈ။ ၸင်ႇဝႃႈ ဢထၵထႃႇ ပုတ်ႉထမတိယု ဢထၵထႃႇ ၸၢင်းၵၢၼ်ႇၸု မျႃးပုဢၼ်ႇၵႂႃႇယႃႇ ဢၼ်ပေႃးဝႃႈၼေႃႈ။ ၸဝ်ႈသြႃႇတေႃႇမၼ်းၵုၼ်း သိုပ်ႇပၢႆႁၢင် သိုပ်ႇပၢႆႁၢင်မႃးလႄႈ ဢေႃႈ သူၵေႃႈႁဝ်း ၵူၵေႃႉႁဝ်း သြႃႇတပႄး သြႃႇတၵႃႇၼႆႉ မီးၵုသူဝ်ႇၵၢမ်ႇ ၸင်ႇလႆႈမႃးၺႃးႁႅဝ်သႃႇသၼႃႇလူင် ၽြႃးပဵၼ်ၸဝ်ႈသေ ၼိၼႃႇပၵ်းပိူင်ၼႆႉ ၼိၼႃႇပၵ်းပိူင် ဢၼ်ၸဝ်ႈသြႃႇတေႃႇမၼ်းၵုၼ်း ႁူႉႁၼ်ၼႃႈလူဝ်ႇတေႃႇၽြႃးပဵၼ်ၸဝ်ႈ ႁဵတ်းမႃးၼႆႉ တီႈမိူင်းလၢင်းၶိူဝ်းၼႆႉ ႁဵတ်းမႃးလႆႈ 33 ပီ ပီၼႆႉ ထၢင်ႇၸိူင်ႉၼႆ ၵႃႈၵႂႃႇၼႆႉ ႁူႉၼႃႇ ၼႆယဝ်ႉ။ ဢၼ်ပဵၼ်တႃႇၼႃႇတၢင်ႉသိၼ် တီႈတၢင်ႉတႅမ်ႈပွႆးယေး ဢၼ်ၵႂႃႇႁဵတ်း ယူႇတီႈမိူင်းယၢၼ်ႇၵုင်ႇၼၼ်ႉၼႆၵေႃႈ ပေႃးမႃးထတ်းၶၢဝ်ႇဝႃႈၼႆ လိူဝ်သေၼိၼႃႇ ၸဝ်ႈသြႃႇတေႃႇမႁႃႇၸီႇ လႆႈဝႆႉဢထိၵ တၢင်ႇထီးၸိၵ်းသုင်မၼ်း ပူၵ်းဝႆႉပၢၼ်တုင်း တဝူၼ်ႉဝူၼ်ႉၼၼ်ႉဝႃႈ ဢမ်ႇမီးလႂ်ထႅင်ႈ ဢဝ်ၸဝ်ႈသြႃႇတေႃႇမႁႃႇၸီႇ ပဵၼ်ပူၵ်းဝႆႉပၢၼ်တုင်းသုင်ဝႆႉပိူၼ်ႈမူတ်းယဝ်ႉ။ ၸဝ်ႈသြႃႇတေႃႇမႁႃႇၸီႇၼႆႉ ႁၢင်ႈၸႂ်ၽႂ်ဝႃႈၼႆ သမ်ႉၸပ်းပႄးၸဝ်ႈသြႃႇတေႃႇမၼ်းၵုၼ်းယဝ်ႉ။ ဢၼ်သိုပ်ႇသၢႆၶိူဝ်းမႃး ၽႅဝ်မႃးသုင်ႇတိူင်းမိူင်းလၢင်းၶိူဝ်း မိူင်းလွႆမိူင်းတႆးႁဝ်း ဢၼ်ႁဝ်းၵျၢင်ႉဢွၼ်ၵျၢင်ႉၵမ် တိုၵ်ႉတႃႇၵမ်ႇမထၢၼ်း သမ်ႉလွမ်တူၺ်းထုၼ်ၶဝ် ၽိူၵ်ႇပၢၼ်းပၢၼ်း ၸိူင်ႉတူၵ်းမိူင်းလၢင်းၶိူဝ်းတူဝ်ၼႆႉၵေႃႈၼႆ သမ်ႉလုၵ်ႉၵႃႈလႂ်မႃးၼႆ လုၵ်ႉတီႈၸဝ်ႈသြႃႇတေႃႇမၼ်းၵုၼ်းမႃး သြႃႇဢူးမျၢတ်ႈၵျေႃႇယဝ်ႉ။ ၵွႆပၢႆဝၢႆးႁၢင်မႃး ဢူႈသြႃႇဢူႈၶုၼ်ထုၼ်းလႄႈ ၸဝ်ႈသြႃႇတေႃႇဢူႈဢႃး သိုပ်ႇၶိုၼ်ႈမႃးယဝ်ႉ။ ၵွႆပၢႆဝၢႆးႁၢင်မႃး ၸဝ်ႈပတိတလူင်ၼၼ်ႇတႃႇၶဝ်ၼႆႉ ယိၼ်းၸိုဝ်ႈၼႆႉ ၸိူင်ႉၼၼ်ၼႃႇ ၽႂ်ၵူၺ်းၵူၺ်း ႁူႉၼၼ်ႉ ၼၼ်ႇတႃႇၶဝ်ၸိူဝ်းၼႆႉၼႃႇ ဢွၼ်ၼၼ်ႉၵေႃႈ သိုပ်ႇဢဝ်ၵလီႇပုၼ်ႉမႃးယဝ်ႉၼႆ။ ၵွႆပၢႆဝၢႆးႁၢင်မႃး တေႃႇထိုင်မႃး တူဝ်ႁဝ်းၸိူဝ်းၼႆႉ သိုပ်ႇၵၼ်မႃးၼႆႉ ပဵၼ်ၼိရၢႆးပၵ်းပိူင်ဢၼ်ၼၼ်ႉယဝ်ႉ။ ႁိူဝ်ႉ တြႃးၼၼ်ႉ တြႃးၸဝ်ႈသြႃႇတေႃႇမၼ်းၵုၼ်း သမ်ႉၸႂ်ႈ သမ်ႉပဵၼ်တြႃးၸဝ်ႈၽြႃး။ ဢၼ်ၼႆႉၼႃႇ ပၵ်းပိူင်ၸဝ်ႈသြႃႇတေႃႇမၼ်းၵုၼ်း ႁူႉမႃးၼၼ်ႉ ပေႃးတေယုၵ်ႉမိုဝ်းဝႆႈ မၼ်းၸင်ႇဢဝ်ပႂ်ႉဢဝ်ၶဝ်တေႃႈလဵဝ်။ တၵႃႇယိင်းၸၢႆး ၶႂ်ႈယုၵ်ႉယုၵ်ႉၵမ်းၶွၼ်ၶွၼ်ၼႆ မိုဝ်းယုၵ်ႉဢဝ် ယုၵ်ႉဢဝ် ဢဝ်မႃး လႄႈ ဢဝ်ၶွၼ်ၶႂႃမႃးၸူးၶွၼ်သၢႆႉၵေႃႈ ဢဝ်မႃးၼႆ။ ပေႃးဢဝ်ၶွၼ်သၢႆႉမႃးၸူးၶွၼ်ၶႂႃမႃးၼႆ ပေႃးၵူဝ်ပဵၼ်ဢႃႇယုင်ႇသွင်ဢၼ် ပေႃးဢဝ်မႃးၸူးၵၼ် ပဵၼ်ဢႃႇယုင်ႇသွင်ဢၼ် ႁဝ်းတွင်းၶွၼ်လႂ်ၼႆ ႁဝ်းတေတွင်းၶွၼ်လႂ်။ ပေႃးဢဝ်မႃးၸူးၵၼ်ၼႆၼႆ ပေႃးဝႃႈ ယုၵ်ႉဢဝ် ယုၵ်ႉဢဝ် ဢဝ်မႃးယဝ်ႉ ၶီႈယဝ်ႉၼႆ ဢဝ်ၶွၼ်ၶႂႃမႃးၸူးၶွၼ်သၢႆႉၼႆ ပေႃးဢဝ်မႃးၸူးၶွၼ်ၶႂႃမႃးၼႆ ဢဝ်မႃးယဝ်ႉ ၶီႈယဝ်ႉၼႆ ယုၵ်ႉၶိုၼ်ႈယဝ်ႉ ၶီႈယဝ်ႉၼႆ ၶျႃႉလူင်းယဝ်ႉ ၶီႈယဝ်ႉ ၵူမ်ႈယဝ်ႉ ၶီႈယဝ်ႉ ဢၼ်ႁူႉႁူႉၼၼ်ႉ ဢၼ်လႆႈတူင်ႉၼိုင်လူင်ၼၼ်ႉ ၵႃႇယသင်ႇၶႃႇရ။ ဢၼ်ႁဝ်းဝႃႈ ယုၵ်ႉယဝ်ႉ ယိုၼ်ႈယဝ်ႉ ၶီႈယဝ်ႉ ယိုတ်းယဝ်ႉၼၼ်ႉ ဝၸီႇသင်ႇၶႃႇရ။ ၵမ်းၼႆႉ ဢၼ်ၸႂ်ႁူႉၸွမ်း ႁူႉၸွမ်း ၸိတ်ႉတသင်ႇၶႃႇရ။ တီႈၼႂ်းၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရ ဢၼ်ၼႆႉ ၸွင်ႇၵိလေႇသႃႇ ၸွင်ႇတၼ်းပဵၼ် မေႃးႁ ဢၼ်ဢမ်ႇႁူႉ ၸွင်ႇမီး မၼ်းမီးလူင်။ တူဝ်ပေႃးမေႃးႁမီးၵေႃႈ လေႃးၽ ဢၼ်သႃႇယႃႇၵျႃႉၵျိူၵ်ႈၸွမ်း တေမီးသင်ၵျႃႉၵျိူၵ်ႈၸွမ်း ဢၼ်ၼႆႉဢမ်ႇၸႂ်ႈ။ ဢၼ်ၵျႃႉၵျိူၵ်ႈသႃႇယႃႇၸွမ်း တၢင်ႇဢၼ်တၢင်ႇဢၼ်ၼၼ်ႉ ၸွင်ႇမီးသင်ၼၼ်ႉ မၼ်းမီးသင် မၼ်းမီးသင်ဢိတ်း။ ဢၼ်ၵႂႃႇသႃႇယႃႇၵျႃႉၵျိူၵ်ႈၸွမ်း တၢင်ႇတီႈ ၵျၢင်ႉတူၺ်း ၵျၢင်ႉတူၺ်းလီလီငၢမ်းငၢမ်းၽႂ်မၼ်း။ ၵမ်းၼႆႉ ၸႂ်လမ်ၶႂ်ႈၸႃႉၸွမ်း တၢင်ႇၸိူဝ်ႉတၢင်ႇပိူင်မူတ်းၼၼ်ႉ ဢၼ်ၵျိူၵ်ႈၸႂ်တင်းမူတ်းတင်းသဵင်ႈၼႆႉ မီးသင် မၼ်းမီးသင် မၼ်းၵေႃႈႁူႉတီႈၼိူဝ်ယုၵ်ႉၼိူဝ်ၼၢမ်ႇ ၼိူဝ်တူဝ်ၼိူဝ်ၸႂ်ၼႆႉလၢႆလၢႆ။ ၼႆႉ ဢလူဝ်ႇတေႃႇၽြႃးပဵၼ်ၸဝ်ႈ ဢၼ်ႁူႉဢလူဝ်ႇတေႃႇၽြႃးပဵၼ်ၸဝ်ႈ ၸဝ်ႈသြႃႇတေႃႇမၼ်းၵုၼ်းႁေလႄႈ သိုပ်ႇတၢင်လၢမ်းၽြႃးပဵၼ်မႃး တေႃႇထိုင်မႃး ႁဝ်းၸိူဝ်းပဵၼ်လုၵ်ႈပဵၼ်လၢၼ် လုၵ်ႈၼွင်ႉတပႄး သိုပ်ႇပၢင် ႁၢင်ႈပၢႆဝၢႆးလၢႆၸိူဝ်းၼႆႉယဝ်ႉ။ ဢၼ်ၵွႆၵႃႈၶိူဝ်းသင်ႇၶႃႇရ သမ်ႉၵွႆၵႃႈတီႈၼႂ်းၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရၼႆႉ ၵမ်းၼႆႉ ၵွႆၵႃႈၼႆႉယဝ်ႉ။ ၶႂ်ႈယုၵ်ႉယဝ်ႉ ၶႂ်ႈယုၵ်ႉယဝ်ႉၼႆႉ ဢၼ်ၶႂ်ႈယုၵ်ႉၼၼ်ႉ ၸိုဝ်ႈ ၸၢင်ႈၵၼ် ဢမ်ႇၸၢင်ႈၼိုင်ႈလႅင်း ထၢင်ႇႁၼ်ဝၢၼ်ႈႁၼ်မိူင်းသင်ၼေႃႈ။ ဢဝိၸ်ႉၸႃႇၼၼ်ႉ ၽြႃးပဵၼ်ၸဝ်ႈၵေႃႈ ၵွႆတီႈဢဝိၸ်ႉၸႃႇမၼ်း ၸဝ်ႈၸင်ႇပဵၼ်ၽြႃးၵဝ်ႇယဝ်ႉ။ တူၺ်းလူ ဢဝိၸ်ႉၸႃႇ ပိတ်ႉၸယ သင်ႇၶႃႇရႃႇ၊ သင်ႇၶႃႇရႃႇ ပိတ်ႉၸယ ဝိၺႃႇၼံ၊ ဝိၺႃႇၼ ပိတ်ႉၸယ ၼႃႇမရူႇပံ။ လႆႈလုၵ်ႉၶိုၼ်ႈ ဢင်ႇၵႃႇ 12 ၼၼ်ႉၼေႃႈ ပတိၸ်ႉၸသမုပ်ႉပၢတ်ႈ ႁဝ်းပႆႇလူဝ်ႇႁေႃး ပတိၸ်ႉၸသမုပ်ႉပၢတ်ႈၼၼ်ႉလႄႈ ၼႆႉ ဢၼ်ဢမ်ႇႁူႉၼၼ်ႉၼႃႇ ပၼ်ႇတူင်ႇဢႃႈ မၼ်းၸဝ်ႈႁၼ်မႃး။ ပေႃးႁၼ်ၼႃႇ ၵဝ်ႁၼ်ဢဝ် ၵမ်းၼႆႉ ၵဝ်ႁၼ်မႂ်းယဝ်ႉ ပဵၼ်မႂ်းၼႆႉ လူင်ႁွႆး ဝႃႈၼႆ ၵမ်းၼႆႉ လႄႈ သမ်ႉမႃးႁဵၼ်းႁိူၼ်းဢိူဝ်ႈ ၵဝ်ႁၼ်မႂ်းယဝ်ႉ ၵမ်းၼၼ်ႉ လႆႈႁိူၼ်းသႂ်ႇၵဝ် ဢၼေႇၵၸႃတိ တၼ်ႇတရံ တၼ်ႇထဝိတမၼိ ပိတံ ၵႁၵ်ႉၵရၵ ဝေႇတၼ်ႇတေႃး တုၵ်ႉၶၸႃတိ ပုၼပုၼံ။ မၼ်းၵမ်း ၵမ်းၼႆႉ ႁဵတ်းႁိူၼ်းပၼ်ၶဝ် ၵဝ်ဝႃႈ ၵမ်းၼႆႉ ၵဝ်ႁႃမိူဝ်းဝႃး တေမႃးၵဵပ်းထၢင်ႇၵေႇ ၵဝ်ယၢင်ႇၶီႇ ယၢင်ႇၶီႇ ၶီႇယၢင်ႇၶီႇပႃး ၸၼ်ၵမ်ႇၽႃႇ ၵႃႇလပႃႇလုင်း ၵဝ်တေလႆႈမႃးပဵၼ် မႃးႁၼ်မႂ်း တေလႆႈပဵၼ်မႂ်းၼႆႉႁွႆး ဢၼ်ႁဵတ်း မႄႈၵူၼ်း ႁဵတ်းပၼ် ဢူဝ်ႈ သတ်ႉတဝႃႇ ပေႃးတဵမ်ၼႂ်း 31 ၶူင်း ပဵၼ်မႂ်းၼႆႉႁွႆး ပဵၼ်မႂ်း ဢၢႆႈ ဢၢႆႈႁူႉသင်ၼႆႉႁွႆး ၵဝ်ႁၼ်မႂ်းၼႆႉ မၼ်းၸဝ်ႈၶႆႈၸွပ်ႇ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺႃႇၼ ဝိၺ်ႇၺႃႇၼ ပိတ်ႉၸယႃႇ ၼႃႇမရူႇပင်ႇ ၼႃႇမရူႇပ ပိတ်ႉၸယႃႇ တြႃႇယတၼင်ႇၼႆ လူင်းၶိုၼ်ႈၵႂႃႇတိၵ်းတိၵ်းၼႃႇ။ တေႃႇထိုင်ၵွႆပၢႆဝႃႈၶိုၼ်းၼၼ်ႉ သမ်ႇၽဝၼ်ႇတိ ၶိတ်ႉၵုင်ႇ ပဵၼ်သဵင်ႈသဵင်ႈဝႃႈလူၺ်ႈ။ သေႃးၵပရိတေႇဝ တုၵ်ႉၶ တေႃးမၼတ်ႉတု ပယႃႇတ သမ်ႇၽဝၼ်ႇတိ ပဵၼ်မႃးသဵင်ႈသဵင်ႈဝႃႈ။ ဢေႇဝမေတၼ ၵေႇဝလ တုၵ်ႉၶ ၶၼ်ႇထႃႇ သမုတယေႃး ႁေႃးတိ ပဵၼ်သမုတယသိၸႃႇ ဢၼ်တႃႇတုၵ်ႉၶၶၼ်ႇတေႃႇလၢႆလၢႆၵူၺ်း ဢၼ်ၶျၢမ်းသႃႇၼၼ်ႉ မီးသင်သေဢိတ်းၼႆ ဢေႇဝမေတၼ ၵေႇဝလတ လၢႆလၢႆဝႃႈၼၼ်ၼႃႇ။ ၵေႇဝလၼႃႇ ဢူးၵေႇဝလၼႆႉ ဢူးလၢႆလၢႆၵေႃႈလူဝ်ႇဢၼ်ၼႆႉၵေႃႈၼေႃႈ။ ပေႃးဢူးၵေႇဝလ လၢႆလၢႆၼႆၵေႃႈ ၼႆလႄႈ ၽြႃးပဵၼ်ၸဝ်ႈႁၼ်မႃးၸိူင်ႉၼၼ်ယဝ်ႉ ပေႃးၼႆ ဢူဝ်း သမ်ႉလီတႅပ်းၵၼ်လႄႈလႃႇၼႆ ဢမ်ႇလႆႈပၼ်ႇတူင်ႇ တီႈတီႈႁႃတီႈယဝ်ႉတီႈဝႃႈ မီးလူင်ၸဝ်ႈၺႃႇလူင် ၵမ်ႇၽီႇၵမ်ႇၽႃႇ ၽြႃးၽြႃးၼႆ တႅပ်းတူၼ်းသူၼ်းသေႃႇ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဝႃႈ ၵမ်းၼႆႉ ဢေႃႈ မၼ်းတႄႇတီႈ မၼ်းတႄႇၵၼ်လႄႈ မၼ်းတႄႇၵၼ်လႄႈၵေႃႈ တႅပ်းၵၼ်ၼၼ်ႉဢေႃႈ ၸင်ႇဝႃႈၼႆဢႃႈ။ တႄႇၵၼ်လႄႈၵေႃႈ တႅပ်းၵၼ်ၼၼ်ႉဢေႃႈ။ တႄႇတီႈဢဝိၸ်ႉၸႃႇ ၶိုၼ်းတႅပ်းတီႈဢဝိၸ်ႉၸႃႇၼႆႉ ဢဝိၸ်ႉၸႃႇယ တေဝ ဢတိတ ဝိရႃႇၵ ၼိရေႃးထ သင်ႇၶႃႇရ ၼိရေႃးထေႃး ၼႆႉ ၽြႃးၸဝ်ႈဝႃႈ ဢဝိၸ်ႉၸႃႇယ တေဝ မတိတေႃး မေႃးႁ ဢဝိၸ်ႉၸႃႇ ဢိတႃႇလဵၼ်ႇ တီႈမေႃးႁဢဝိၸ်ႉၸႃႇလူင် ဢၼ်ဢမ်ႇႁူႉသင်ၼႆႉၵူၺ်းယဝ်ႉ။ ဢတိတ ဝိရႃႇၵ ၼိရေႃးထ ပေႃးဢမ်ႇမူတ်းၶျုၵ်ႉငြိမ်းယဵၼ်ၵႂႃႇ ဢမ်ႇၵိုတ်းသင်ယဝ်ႉ။ ဢၼ်ဢမ်ႇႁူႉၼႆႉ ႁႂ်ႈႁူႉသႂ်ႇ ႁူႉသႂ်ႇသေ ပေႃးမၼ်း ဢၼ်ၼႆႉ မူတ်းၶျုၵ်ႉငြိမ်းယဵၼ်ၵႂႃႇ ပေႃးၼႆ သင်ႇၶႃႇရ ၼိရေႃးထေႃး သင်ႇၶႃႇရၵေႃႈမူတ်း သင်ႇၶႃႇရၵေႃႈမူတ်းယဵၼ်ၵႂႃႇၸွမ်းယဝ်ႉ။ သင်ႇၶႃႇရ ၼိရေႃးထ ပေႃးသင်ႇၶႃႇရမူတ်းယဵၼ်ၵေႃႈ ဝိၺႃႇၼ ၼိရေႃးထေႃး ဝိၺိၺ်ႇသၢႆၸႂ် ဢၼ်ၸၢင်ႈတႄႇထႅင်ႈၼႆႉၵေႃႈ မူတ်းၸွမ်းယဝ်ႉၼႆ လူင်းၶိုၼ်ႈၵႂႃႇၼေႃႈ။ ဢမ်ႇႁေႃး ၵႂႃႇမူတ်း တူဝ်တႄႉၵၢႆငၢႆႁူဝ်ၼႆႉ ၸိူင်ႉၼႆဝႆႉ။ ၸဝ်ႈသင်ႇၶႃႇၶဝ်လႆႈႁူႉ ၵူႈၸဝ်ႈၵူႈပႃးယဝ်ႉ တၵႃႇၶဝ် ၵူႈထၢၵ်ႈၶဝ် ၶဝ်ၵေႃႈမေႃၼမ်ၵႃႈႁိုဝ်ၼႆၼေႃႈ။ ၸိူင်ႉၼၼ်ၼႃႇ ပေႃးပွႆႇပၢႆႈမႃးႁိုဝ်လႃႇၼၼ်ႉ ထုၵ်ႇၼႆႉ ဢေႃႈ တႅပ်းၵၼ်ၼႆ လူင်ႁွႆးၼႆ ၸင်ႇဝႃႈ ဢေႇဝမေတၼ ၸႃႇတိ ၸရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉတု ပယႃႇတ ၼိရုတ်ႉသၼ်ႇတိ ၼႆႁိုဝ်။ ၼိရုတ်ႉသၼ်ႇတိ ၶျုၵ်ႉၵုင်ႇဢီႈဝႃႈ ပေႃးမွတ်ႇၶိုၼ်း မွတ်ႇၶိုၼ်းၼႃႇ ဢၼ်ႁူႉၼၼ်ႉ ႁူႉသႂ်ႇ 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 လူင်းၵႂႃႇဝႃႈၼႆ မွတ်ႇမူတ်းယဝ်ႉဝႃႈ။ ၼႆႉ မွတ်ႇမူတ်းမူတ်းယဝ်ႉၼႆ တႄႇဝႃႈ ဢၼ်ႁူႉၼၼ်ႉ ပဵၼ် ပေႃးႁဝ်းဢဝ် ဢၼ်ႁူႉဢၼ်ၵၼ် ႁဵတ်းၵျၢင်ႉၵမ် မႁႃႇသတိပထၢၼ်ႇတြႃးၼႆ ပေႃးၼႆၸိုင် ၸွင်ႇမၼ်း ပဵၼ်တီႈႁူႉၵူၺ်းၵူၺ်း ဢမ်ႇၸႂ်ႈၼႄႇ။ ဢၼ်ႁူႉၵူၺ်းၵူၺ်း ဢပမႃႇတေႃး ဢမတံ ပတံ ပမႃႇတေႃး မိသုၼေႃး ပတံ။ ဢၼ်ႁူႉသႂ်ႇ ႁူႉသႂ်ႇ ၵႃႈတီႈၼိူဝ် ၵႃႇယသင်ႇၶႃႇရ ဝၸီႇသင်ႇၶႃႇရ ၸိတ်ႉတသင်ႇၶႃႇရၼႆႉ မၢၼ်ႇၵၢၼ်ၸိုဝ်ႈသႂ်တႄႉ တင်းဢလူဝ်ႇတေႃႇၽြႃးပဵၼ်ၸဝ်ႈ တင်းဢၼ်ႁဝ်းၵျၢင်ႉၵမ်ဢဝ်တေႃႈလဵဝ်ၼႆႉ တီႈလီလႆႈၸႂ်လဵၵ်ႉဢွႆႇႁွႆႈမၼ်း မီးသင်၊ တီႈလီလႆႈၶီၼႅင်ႈ မီးသင်၊ တီႈလီလႆႈၼႅင်ႈ မီးသင်၊ တီႈလီလႆႈၵူဝ်ပိူၼ်ႈဝႃႈ ဢၼ်ၼၼ်ႉဢၼ်ၼႆႉ မၼ်းၸႂ်ႈမၢၼ်ႇဝၢင်း တိုၼ်းမီးသင်သေဢိတ်းဢႃႈ။ မိူဝ်ႈယၢမ်းၽွင်း ယၢမ်းၽွင်း ဢၼ်ၸိူင်ႉႁဝ်းဝႃႈ ပိတ်ႉၸုပၢၼ်ႇ ယၢမ်းၽွင်း သႂ်ႇၸႂ်တွင်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ပဵၼ်ဢုပဵၵ်ႉၶႃႇပႅတ်ႈၵႃႈၼႆႉၼႃႇ ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢီႈဝၵၢၼ်ႇႁိုဝ်လွႆးဝႃႈ ဢၼ်ဝႃႈမႃး ပတိၸ်ႉၸသမုပ်ႉပၢတ်ႈ မိူဝ်ႈၵႆႈ ပၼ်ႇတူင်ႇ ပၼ်ႇတူင်ႇၼႆႉ ပေႃးၼႆၸိုင် တွင်းဢဝ်တီႈဝေႇတၼႃႇ ၽွင်းၼိုင်ႈၵမ်းၼိုင်ႈၵမ်း ယၢင်ႈယဝ်ႉ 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 ပေႃးယၢင်ႈဝႃႈယၢင်ႈ ႁူႉလူင်းၵႂႃႇၸွမ်းတွင်းယဝ်ႉ မိူဝ်ႈမၼ်းၵႂႃႇတမ်းဢဝ်ယဝ်ႉၼႆ ၸွင်ႇတၼ်းမီးၵိူတ်ႇပဵၼ်ႁိုဝ်တူဝ်ၼၼ်ႉ ၸွင်ႇၵၢမ်ႇမၼ်းတၼ်းမဵဝ်း ၵႃႇယၵၢမ်ႇဢပျတ်ႈ ဝၸီႇၵၢမ်ႇဢပျတ်ႈ မၼေႃးၵၢမ်ႇဢပျတ်ႈ ဢၼ်တေပဵၼ်မႃးၼၼ်ႉၼႃႇ ၵီႈလူတ်းပူတ်းပႅတ်ႈမူတ်းမူတ်းႁေလႄႈ မၼ်းၼႆႉတၼ်းႁိုဝ်ၵိူတ်ႇပဵၼ် ဢႃႇယုၼိုင်ႈၵမ်း ၸႂ်တွင်းၵမ်းၼႆႉ ဝီႇထိပွင်းမၼ်း လုၵ်ႉတီႈတသိင်ႇမၵဝႃႈ ၽြႃးပဵၼ်ၸဝ်ႈႁၼ် ရႁၼ်းတႃႇၶဝ်ၸဝ်ႈ တေဢမ်ႇႁၼ်ထိုင်လူင်။ ဢၼ်ႁဝ်းၵူၼ်းၼႆႉလႄႈ ၶႅၼ်းဝႆႉၵႆၵႆ ၼႆၵေႃႈ ႁဝ်းတႄႉ လုၵ်ႈၵူႈၵႅင်ႉၸႃႉၶဝ်ၵေႃႈ လူဝ်ႇတွင်းဢဝ် ပိတ်ႉၸုပၢၼ်ႇ ၼိုင်ႈၵမ်း ၼိုင်ႈၵမ်းဢႃႈ တေႃႇပီလႃႈ ႁႂ်ႈတွင်းလႆႈ ၼိုင်ႈၵမ်း ၼိုင်ႈၵမ်းၼၼ်ႉ ၵႃႈၼႆႉၼႆ ဢၵုသူဝ်ႇၵၢမ်ႇတြႃးလႄႈသင် ဢၼ်လီလႄႈသင် ဢၼ်ဢမ်ႇလီလႄႈသင် မၼ်းဢမ်ႇတၼ်းၵိူတ်ႇပဵၼ်ၼႃႇ။ ပေႃးတၼ်းၵိူတ်ႇပဵၼ်ဢၼ်လီ ပေႃးသႃႇယႃႇၵျႃႉၵျိူၵ်ႈၵေႃႈ ပဵၼ်လေႃးၽ။ ပေႃးတၼ်းၵိူတ်ႇဢွၵ်ႇပဵၼ်တူဝ်မႃး ဢၼ်သႃႇယႃႇၵျႃႉၵျိူၵ်ႈ ဢၼ်လီၸႂ်တင်းသဵင်ႈၼႆႉၵေႃႈ ပဵၼ်တေႃးသ။ ပေႃးဢမ်ႇႁူႉသမ်ႉ ပဵၼ်မေႃးႁၼႆ။ ၼႂ်းသုတ်း တေႁဝ်းႁူႉသႂ်ႇ ႁူႉသႂ်ႇယဝ်ႉ ယုၵ်ႉယဝ်ႉ ယိုၼ်ႈယဝ်ႉ ၽိယဝ်ႉ ယိပ်းယဝ်ႉ ယုၵ်ႉယဝ်ႉ ၼၵ်းယဝ်ႉ ဢဝ်မႃးယဝ်ႉ ႁွတ်ႈယဝ်ႉ ၽိယဝ်ႉ ၵိူင်းယဝ်ႉ လူတ်ႇယဝ်ႉ ၸိုၼ်ယဝ်ႉ တူၵ်းၵႂႃႇယဝ်ႉၼႆ ပဵၼ်ဢၼ်ႁူႉသႂ်ႇ ႁူႉသႂ်ႇပေႃးၼႆ မၼ်းဢမ်ႇတၼ်းၵိူတ်ႇပဵၼ်ဢၵုသူဝ်ႇသင် ၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈၵၼ်ၼႆယဝ်ႉ။ ၶိူဝ်းသင်ႇသႃႇရဢၼ်ဝႃႈၼၼ်ႉၵေႃႈ ဢၼ်သင်ႇၶႃႇရသိုပ်ႇၵၼ် သိုပ်ႇၵၼ်ယၢဝ်းၼႃႇၼႆႉ ပဵၼ်သင်ႇသႃႇရ။ ထၢင်ႇၵိူဝ်ဝႃႈ တၢႆသေၸၢတ်ႈၼႆႉ ၵႂႃႇၵိူတ်ႇၸၢတ်ႈပုၼ်ႉ၊ တၢႆၵမ်ႇၽႃႇၼႆႉ ၵိူတ်ႇၵမ်ႇၽႃႇပုၼ်ႉ၊ လုၵ်ႉၵမ်ႇၽႃႇပုၼ်ႉ ၵိူတ်ႇၵမ်ႇၽႃႇၼႆႉ ၼၼ်ႉၸင်ႇလႆႈပဵၼ်သင်ႇသႃႇရၵႂႃႇၵႂၢင်ႈ။ ဢၼ်ၼႆႉၼၼ်ႉ ၸႂ်ႈၼၼ်ႉ သင်ႇသႃႇရဢၼ်ၼိုင်ႈၶွင်မၼ်း ၽြႃးပဵၼ်ၸဝ်ႈ ၶႂ်ႈႁၼ်ဢၼ်ၼၼ်ႉ ၶႂ်ႈႁၼ်တီႈသင်ႇၶႃႇရ သိုပ်ႇၵၼ် သိုပ်ႇၵၼ် ဢၼ်မၼ်းပဵၼ်လူႉ ပဵၼ်လူႉ ယူႇသေႇသေႇၼႆႉလႄႈ လီၸႃႉ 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 သိုပ်ႇၵၼ်ပဵၼ်ၼႆႉ ဢၼ်ယၢဝ်းၼၼ်ႉ ႁွင်ႉဝႃႈ သင်ႇသႃႇရဝႃႈ ၼၼ်ႉၼေႃႈ။ ဢၼ်ၶၼ်ႇထႃႇ ရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇ ၵိူတ်ႇပဵၼ် ၵိူတ်ႇပဵၼ် လီၸႃႉ လီၸႃႉ ၸိူဝ်းၼၼ်ႉ ထၢတ်ႈမၼ်းပဵၼ်လူႉ ပဵၼ်လူႉ ပဵၼ်လူႉ ၸွမ်းၵၼ် ၸိူဝ်းၼၼ်ႉ သိုပ်ႇၵၼ်ၼၼ်ႉ ပဵၼ်ဢၼ်ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ၶီႈၼိုင်ႈၵမ်း ၸိူဝ်းၼၼ်ႉ ပဵၼ်သင်ႇသႃႇရၼႆႉ။ ၶၼ်ႇထႃႇၼဵၼ်ႇသ ပတိပတ်တိ ထႃႇတု ဢႃႇယတၼႃႇၼၸ ဢပေႃးသေၼင်ႇ ဝုတ်ႉတမႃႇၼႃႇ တၼ်ႇတရေႃးတိ ပဝုတ်ႉၸတိ ၼႆႉ ႁဝ်းၶႂ်ႈဝိၸႃႇဢိတ်းဝႃႈၼႃႇ။ ၶၼ်ႇထႃႇၼင်ႇ ယုၵ်ႉၼၼ်ႉ ၼပ်ႉၸႃႇ ငႃးၶၼ်ႇထႃႇတူဝ်ဢိ ပတိပတ်တိၸ ဢသိၼ်ႇတိလၵင်ႇ ထႃႇတု ဢႃႇယတၼႃႇၼၸ ထၢတ်ႈဢႃႇယတၼႃႇတူဝ်ဢိ ပတိပတ်တိၸ ဢသိၼ်ႇတိလၵင်ႇ ဝုတ်ႉတမႃႇၼႃႇ ၶိတ်ႉၸႂ်ၸိုင် လႄႈ ဝေႇၼေႇယ တီႈၵေႃႈ တၼ်ႇတရေႃးတိ တၼ်ႇတရႃႇႁူယုၺ်ႇ ပဝုတ်ႉၸတိ သိင်ႇသေ မထွေႇ သူ ဢပေႇတတိ ၼႆႉ ၵျၢမ်းၵၢၼ်ဝႃႈမႃး ၶၼ်ႇထႃႇၼဵၼ်ႇသ ပတိပတ်တိၸ ဢၼ်ၶၼ်ႇထႃႇ ရုပ်ႈၶၼ်ႇထႃႇ ၼၢမ်ႇၶၼ်ႇထႃႇ သိုပ်ႇၵၼ် သိုပ်ႇၵၼ် ပဵၼ်လီၸႃႉ လီၸႃႉ လီၸႃႉ ၸိူဝ်းၼၼ်ႉ ၸိူဝ်းၼၼ်ႉ ၸိူဝ်းၼၼ်ႉၼႆႉ သင်ဢႃႈ ထႃႇတု ဢႃႇယတၼႃႇၼၸ ထၢတ်ႈဢႃႇယတၼ ထၢတ်ႈဢၼ်ၼိုင်ႈ ဢႃႇယတၼဢၼ်ၼိုင်ႈ ၶဝ်ၸိူဝ်းၼၼ်ႉ သိုပ်ႇၵၼ် သိုပ်ႇၵၼ် ပဵၼ်ၼၼ်ႉၵေႃႈလႄႈ သင်ဢႃႈ ထၢတ်ႈ ၸၵ်ႉၶုထၢတ်ႈ တႃသႂ် ရူႇပထၢတ်ႈ ဢၼ်ႁၢင်ႈၽၢင် မႃးတုမ်ႉတေႃႇလေႃႇၵၼ် ပေႃးၼႆ တႃၼႆႉ မီးႁၢင်ႈ မႃးတုမ်ႉတေႃႇလေႃႇသႂ်ႇ လေႃႇသႂ်ႇမၼ်း၊ ႁူၼႆႉ မီးသဵင် မႃးတုမ်ႉတေႃႇလေႃႇမၼ်း၊ သတ်ႉတထၢတ်ႈ သေႃးတပသႃႇ ပသႃႇတထၢတ်ႈ ပေႃးဢဝ်ၵိုတ်းၵၼ် ပေႃးဝႃႈ တႃ ႁူ ၶူႈၼင် သူပ်း တူဝ် ၸႂ် ၼႂ်းၶဝ်ႁူၵ်းဢၼ်ၼႆႉ ပဵၼ် ပေႃးဢဝ်ထၢတ်ႈ သလႃႇယတၼ ထႃႇတု ဢႃႇယတၼ ဢႃႇယတၼၼၸ ဝႃႈၼႆ။ ဢႃႇယတၼၼႆႉ ပေႃးၼႆ မီး 12၊ ၽၢႆႇၼႂ်း ႁူၵ်းဢၼ်၊ ၽၢႆႇၼႂ်းၼႆႉ မီးတႃသႂ် ႁူသႂ် ၶူႈၼင်သႂ် လိၼ်ႉသႂ် တူဝ်သႂ် ၸႂ်သႂ်၊ ၽၢႆႇၼွၵ်ႈၵေႃႈ မီးႁၢင်ႈ မီးႁၢင်ႈ မီးသဵင် မီးဢၢႆ မီးဢရသႃႇ မီးဢၼ်ထူပ်း မီးဢၼ်ထူပ်း မီးသၽေႃး။ သၽေႃးၵႃႈၼႆႉၼႆႉ မၼ်းသူႇပွင်ႇၼႃႇ လူဝ်ႇသတ်းၼမ်ၼမ်ၵျႃႉၵႃႈၼႆႉၼႆႉၵေႃႈ ၼင်ႇဢၼ်ပဵၼ်မႃးၼႂ်းဢႃႇယုႁူၵ်းပႃးလႄႈ ဢၼ်ယိၼ်းလီဢမ်ႇလီ ၸႃႉၵႂႃႇၼၼ်ႉ ယိၼ်းၸိူၵ်ႈဢမ်ႇၸိူၵ်ႈ ယိၼ်းႁူႉၸွမ်းသၽေႃးမၼ်းၼၼ်ႉ ၼၼ်ႉၼႃႇ တီႈသၽေႃးမၼ်းၼႆႉ ပေႃးၵမ်ႈၽွင်ႈၼႆႉ ၵႂႃႇဢဝ်တီႈၸႂ်ၽူင်ႉၼၼ်ႉ ၼၼ်ႉပႃးသၽေႃးၼႆႉ ၼႆႉပႃးသၽေႃးၶဝ်။ ၼႆႉ ပေႃးဢဝ်သွင်ဢၼ် ၽၢႆႇၼႂ်းၽၢႆႇၼွၵ်ႈ ႁူၵ်းဢၼ် ၽၢႆႇၼႂ်းႁူၵ်းဢၼ် ပဵၼ်ဢႃႇယတၼ 12 ဢႃႈ။ ထႃႇတု ဢႃႇယတၼႃႇၼၸ ထၢတ်ႈဢႃႇယတၼတူဝ်ဢိဝႃႈ ထၢတ်ႈပေႃးၼႆၸိုင် ဢႃႇယတၼ ထၢတ်ႈ 18 တႃလႄႈ ႁၢင်ႈၽၢင်မႃးတုမ်ႉတေႃႇလေႃႇၵၼ် ၸႂ်တႃၽုတ်းပေႃႇပဵၼ်မႃး မၼ်းမီးဝႆႉယူႇ ၸႂ် ၸႂ်တႃၼႆႉ တႃၼႆႉ မိူၼ်ၼူမ်းမွင်း ႁၢင်ႈၽၢင်ၼၼ်ႉ မိူၼ်ၼင်ႇၶွၼ်ႉမွင်း မၼ်းလူၺ်ႈႁႃၵၼ် ဝႃႈၼႆ ဢွၵ်ႇမႃး ဝႃႈၼႆ ၸႂ်တႃၼႆႉ ပေႃႇမႃးႁၼ်ယဝ်ႉ။ ပေႃးႁဝ်းတွင်းဢဝ်ၸိူင်ႉၼႆ မၼ်းတေတၼ်းပဵၼ်ၵႃႈလႂ် ၵိလေႇသႃႇၼေႃႈ။ ႁူၼႆႉၵေႃႈ ယဵၼ်ယဝ်ႉ ယဵၼ်ယဝ်ႉ ဝႃႈၼႆ သဵင်ၼၼ်ႉ မိူၼ်ၶွၼ်ႉမွင်း၊ ႁူႁဝ်း ႁူသႂ် ၶႃႈမႃး မိူၼ်ၼူမ်းမွင်း၊ ပေႃးမႃးထုပ်ႉတေႃႇလေႃႇၵၼ် ဝႃႈၼႆ သဵင်မွင်းဝူင်းၼႆ ဢွၵ်ႇမႃး ဝႃႈၼႆၸိုင် ဢၼ်ၼႆႉၵေႃႈ ယဵၼ်ယဝ်ႉ ယဵၼ်ယဝ်ႉၼႆ ဢၼ်ၼၼ်ႉ ႁူႉၶွင် ၸွင်ႇမီးယဝ်ႉၼႆ ႁဝ်းပေႃးႁူႉသႂ်ႇ ႁူႉသႂ်ႇၵႃႈတီႈၼႆႈၼႆႉ မၼ်းတၼ်းၵိူတ်ႇပဵၼ် လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ၵႃႈလႂ်။ ၼႂ်းၽၵ်းတူၵေႃႈ မိူၼ်ၵၼ်ၼႆႉ သၢမ်ဝႆႉႁူၵ်းတီႈၼႆႉ ပေႃးၼႆ ထၢတ်ႈ 18 ပဵၼ်ၼႆၼႆႉ။ ဢၼ်ၸိူဝ်းၼၼ်ႉမႃး ပတိပတ်တိသ ဢသိၼ်ႇတိလႄႈ ဢၼ်ၶဝ်ၸႅၼ်ႇၵၼ် ၸႅၼ်ႇၵၼ် ပေႃးၼႆ ဢပေႃးသိင်ႇၼႃႇမ သဵၼ်ႇမ ပျႃႇရ ၽၢင်ၽၢင် ဢထတ်ႉထ ၶဝ်သိုပ်ႇၵၼ်ဢူႈ ဢၽၢၼ်ႇၽၢၼ်ႇ ဢထတ်ႉထ ၸူႉပႆတၢႆၼႆႉ ႁဝ်းဢမ်ႇႁူႉၵူၺ်း သလႄႈ တေႃႈလဵဝ် တွင်ႉဢႃႈ ၼႂ်းႁူ ပျႃးၼႃႇပရိသၢတ်ႈၶဝ် တင်းမူတ်းတင်းသဵင်ႈၼၼ်ႉ သဵင်ၼႆႉၵေႃႈ လေႃႇသႂ်ႇ လေႃႇသႂ်ႇၵႃႈၼၼ်ႉ။ လုၵ်ႉၵႃႈၼႆႉ ၼႆႉၵေႃႈ ၼႆႉ ၼႆႉၵေႃႈယဝ်ႉ ပဵၼ်ၶဝ်ဢႃႈ သဵင်ႈၼႂ်း 31 ၶူင်းၼႆႉ ၸွင်ႇမီးတီႈယူႇၼေႃႈ ပဵၼ်ယုၵ်ႉၼၢမ်ႇလၢႆလၢႆ ႁိုဝ် တူၺ်းလူးၼေႃႈ။ ၼၢမ်ႇတြႃးၼႆႉ ပဵၼ်ဢၼ်လူႉၼႆၼႃႇ ဢေႃႈ ပဵၼ်ဢၼ်ႁူႉၼႆၼႃႇ။ မၼ်းဢဝ်မႃးၸပ်းၽႂ်တီႈဢၼ်ႁူႉသင်ၼၼ်ႉ ဢၼ်ႁူႉသင်ပဵၼ်ယုၵ်ႉတြႃးၼၼ်ႉ ၶဝ်ပွင်ၵၼ်ပဵၼ် ပဵၼ်ၸဝေႃးၵႃႇလ။ ၼႂ်းပဵၼ်ၸဝေႃးၵႃႇလ မီးၶၼ်ႇထႃႇႁႃႈပႃးၼႆႉ ဢပွတ်းသဵင်ႈၼႃႇမသႅၼ်း မပျႃးရပႃႇၽႃႇထတ်ႉထ လၢႆတၼ်းလၢႆထူၺ်ႈ ၶဝ်သိုပ်ႇၵၼ် ဝုတ်ႉတမႃႇၼ 11 ယိင်းလႄႈ ဝေႇၼေႇယတီႈၵေႃႈ ဢၼ်ပၼ်ႇတူင်ႇ ပၼ်ႇတူင်ႇ ပဵၼ်လု ပဵၼ်လု တိၵ်းတိၵ်းၼႃႇ တၢင်ႇတရေႃးတိ တၢင်ႇတရႃႇႁူႉယုၺ်ႉ ႁွင်ႉဝႃႈ သမ်ႇသရႃႇ ဝႃႈၼႆသေလႄႈ ဢၢင်ႈတဵၼ်းလူႉ သေ ငႃးပယႃးတိ ၵဝ်ၽြႃးတူၼ်ပဵၼ်သြႃႇသူၸဝ်ႈသမ်ႉ ဝတႃႇမိ ၶေႃးတေႃးမူႇ ၶႂၢမ်းၸဝ်ႈႁေႃးဝႃႈ ပဵၼ်သမ်ႇသရႃႇဝႃႈ။ ဢေႃႈ ၵူၼ်းၼႆႉသမ်ႉ ဢဝ်ၸိူဝ်ႉႁိုဝ်လႃႇ ဢဝ်သမ်ႇသရႃႇလူင်ၼႆႉ လူၵ်ႈၵႂၢင်ႈဝႃႈ ၵႂၢင်ႈႁူ တေလႆႈမိူဝ်ႈလႂ်ပုၼ်ႉၵေႃႈ တၢႆၸၢတ်ႈၼႆႉ ၵိူတ်ႇထႅင်ႈၸၢတ်ႈၼႃႈ တၢႆၸၢတ်ႈၼႃႈ ၵိူတ်ႇၸၢတ်ႈပုၼ်ႉ တၢႆၸၢတ်ႈပုၼ်ႉ ၵိူတ်ႇၸၢတ်ႈပုၼ်ႉ။ သမ်ႇသရႃႇမဵဝ်းၼၼ်ႉတႄႉ မၼ်းၸႂ်ႈဢလူဝ်ႇတေႃႇၽြႃး ၸဝ်ႈၶႂ်ႈႁႂ်ႈႁၼ်ၼႃႇ မၼ်းၸႂ်ႈ ဢၼ်ၸဝ်ႈပိင်ႇၺၢပ်ႈႁင်းမၼ်း ၸိူင်ႉၼင်ႇၼၼ်ၼၼ်ႉယဝ်ႉၼႆ။ ဢၼ်ၽြႃးၸဝ်ႈၶႂ်ႈႁၼ်ၼႃႇ ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇ တီႈဢၼ်ဢၵုသူဝ်ႇၵၢမ်ႇတြႃး ဢမ်ႇတၼ်းပဵၼ်ၼႆႉ ဢၼ်ႁဝ်းမႃးတွင်းယူႇၼႆႉ ဢၼ်ဢွၼ်ၵၼ်ၵျၢင်ႉၵမ်မသတိပထၢၼ်ႇၼႆႉ ဢၵုသူဝ်ႇၵၢမ်ႇတြႃးတၢႆၵႂႃႇ တၢႆၵႂႃႇ ၵွပ်ႈပိူဝ်ႈမၼ်းတၢႆၵႂႃႇ တၢႆၵႂႃႇ ၸိူင်ႉၼၼ်ၼႆႉ ပဵၼ်ဢုပဵၵ်ႉၶႃႇၵႂႃႇ ဢုပဵၵ်ႉၶႃႇၵႂႃႇ ဢုပဵၵ်ႉၶႃႇၵႂႃႇ မွတ်ႇၵႂႃႇ မွတ်ႇၵႂႃႇ မိူၼ်ႁိုဝ်ဝႃႈ မိူၼ်ဢဝ်ၵွၵ်းၼမ်ႉမႃးတမ်းႁေၼႃႇ ဢဝ်ၵွၵ်းၼမ်ႉမႃးတမ်းႁေ ဢဝ်ၼမ်ႉမႃးသႂ်ႇတဵမ်တဵမ် ၽႆးၶိတ်ႇမႂ်ႇမႂ်ႇမႃး ထုပ်ႉဢွၵ်ႇလႅဝ် မၼ်းမႃးငႃးတီႈၵွၵ်းၼမ်ႉ မႃးၶိတ်ႇထုပ်ႉဝႃႈၼႆၵေႃႈ ပေႃးၽုပ်ႉၵေႃႈၸုမ်ႇၼမ်ႉ ပေႃးၽုပ်ႉၵေႃႈၸုမ်ႇၼမ်ႉဝႃႈၼႆ။ ဢၼ်ၽုပ်ႉၸုမ်ႇၼမ်ႉၼၼ်ႉ ၸွင်ႇတၼ်းမႆႈလႅမ်မၼ်း မၼ်းတၼ်းမႆႈလႅမ် တေႃႇႁူဝ်ၽႆးၶိတ်ႇတေႃႇ ဢမ်ႇတၼ်းသုတ်း ၽႆးပေႃးမွတ်ႇယဝ်ႉ။ ဢုပမႃႇပႅၵ်ႇၼႆႉၼႃႇၼေႃႈ ပရိယုတ်ႉထၢၼ်ႇၵိလေႇသႃႇ ဢမ်ႇလုၵ်ႉပေႃးၼႆၵေႃႈ မိူၼ်တူဝ်ထၢၼ်ႇပုတ်ႉဢႃႉ သဝ်ၵွႆပၢႆဝႃႈႁၢင်မႃးပေႃးၼႆတႄႉ ၵၢၼ်ႉပႅတ်ႈ ၵၢၼ်ႉပႅတ်ႈတိၵ်းတိၵ်းပေႃးၼႆ မိူၼ်တူၼ်ႈမႆႉ ပေႃးၵၢၼ်ႉတိၵ်းတိၵ်း ၵၢၼ်ႉတိၵ်း မၼ်းတၼ်းၼိုင်လႆႈ။ ဢၼုတယၵိလေႇသႃႇ ႁၢၵ်ႈၸုပ်ႇၼမ်ႉၵေႃႈ မၼ်းၶၢမ်ႇလႆႈသေ ပေႃးဢမ်ႇပၼ်ႁုၼ်ႇ။ ၵူၺ်းၼႃႇ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၽဝိတႃႇ ပႁုလီၵတႃႇ ပရိပူႇရဵၼ်ႇတိ။ ၽဝိတႃႇ ၵွင်ၸွႆႈလႄႈလႃႈ ၵုင်ႇလီသီႇတေႃႇ၊ ပႁုလီၵတႃႇ ၸိုင်ႈၽႃႈမျႃးၸွႆႈလႄႈလႃႈ ၵုင်ႇလီသီႇတေႃႇ။ ၸတႃႇရေႃး သတိပထၢၼ်ႇၼႃႇ လေးပါးသော သတိပထၢၼ်ႇတရားတို့ကို ပရိပူႇရဵၼ်ႇတိ ပြည့်စုံစေနိုင်ကုန်၏။ ၽဝိတႃႇ ၵွင်ၸွႆႈလႄႈလႃႈ ၵုင်ႇလီသီႇတေႃႇ၊ ပႁုလီၵတႃႇ ၸိုင်ႈၽႃႈမျႃးၸွႆႈလႄႈလႃႈ ၵုင်ႇလီသီႇတေႃႇ၊ ပရိပူႇရဵၼ်ႇတိ ပြည့်စုံစေနိုင်ကုန်၏။ ဝႃႈၼႆၵေႃႈဝႃႈ ပေႃးဝႃႈ ၵျၢင်ႉၸွမ်း ၽဝိတႃႇ ပႁုလီၵတႃႇ ဢမ်ႇၵိုတ်းဢမ်ႇလိုဝ်ႈ ႁဵတ်းတိၵ်းတိၵ်း ႁဵတ်းတိၵ်းတိၵ်း ဝႃႈၼႆ တေပြည့်စုံတဵမ်ထူၼ်ႈမႃးယဝ်ႉ ဝႃႈၼေႃႈ။ ၵႃႈတီႈၼႆႈၼႆႉ ၶၼိၵမရၼ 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 ၶၼိၵသမႃႇထိ တွင်းၸွမ်းၼိုင်ႈၵမ်း ၼိုင်ႈၵမ်း ဢၼ်ၼၼ်ႉ ပေႃးၼႆ ၵျၢင်ႉတိၵ်းတိၵ်း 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 ပေႃးၼႆ တီႈဢၼ် လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇ ဢမ်ႇတၼ်းၵိူတ်ႇပဵၼ်လႄႈ တၢႆၵႂႃႇ တၢႆၵႂႃႇ မိူၼ်ၼင်ႇၽႆးၽုၵ်ႇ ဢမ်ႇတၼ်းမႆႈလႅမ်ၼၼ်ႉ ဢမ်ႇတၼ်းမႆႈလႅမ်ၽႆးၶိတ်ႇ ၵွၼ်ႇတၼ်းမႆႈလႅမ်ၽႆးၶိတ်ႇ ဝႃႈၼႆၸိုင် ၽႆးၼၼ်ႉ ဢဝ်ၸုတ်ႇႁေႃၵေႃႈမႆႈႁေႃ ၸုတ်ႇႁိူၼ်းၵေႃႈမႆႈႁိူၼ်း ၸုတ်ႇၵျွင်းၵေႃႈမႆႈၵျွင်း ၸုတ်ႇထိူၼ်ႇၵေႃႈမႆႈထိူၼ်ႇယဝ်ႉ။ တေပဵၼ်ၸိူင်ႉၼၼ်ဢေႃႈ။ ပေႃးမၼ်းတၼ်းလုၵ်ႉယူႇ တႄႉမၼ်းတၼ်းလုၵ်ႉၼႆႉ မွတ်ႇပႅတ်ႈ မွတ်ႇပႅတ်ႈ မၼ်းသင်ၵေႃႈမႆႈၼေႃႈ။ ၶိူဝ်းသၢႆသင်ႇသရႃႇ ၶၢတ်ႇပုတ်းသုတ်းသဵင်ႈၵႂႃႇ ၼင်ႇပဵၼ်ၵၼ်ၼၼ်ႉၼႃႇ။ ၶိူဝ်းသၢႆသင်ႇၶႃႇရ ၶၢတ်ႇပုတ်းသုတ်းသဵင်ႈၵႂႃႇ ၼင်ႇပဵၼ်ၵၼ်ၼၼ်ႉ လႆႈၼိုင်ႈၵမ်းၼိုင်ႈၵမ်းၼႆႉ ၵေႃႈဝႃႈၼၼ် ၽတ်းတူၺ်းလူး ၸဝ်ႈသြႃႇတေႃႇမႁႃႇသီႇ တႅမ်ႈဝႆႉ ၼႂ်းၵျၢမ်းၵၢမ်ႇလိၵ်ႈမၼ်းၸိူဝ်းၼၼ်ႉ ဝႃႈ ဢုသႃႇလူင်ၼႆႉ တီႈဢုသႃႇလူင် ၶုၼ်ထုၼ်းၼႆႉ မီးၼမ်ၸႃႉၼႃႇ။ တတိင်ႇၵၼိပ်ႉပုတိဝႃႈ လႆႈၼိပ်ႉပၢၼ်ႇၼိုင်ႈၵမ်းၼိုင်ႈၵမ်းၼႆဝႃႈၼၼ်ႉ ၼမ်ၸႃႉ ဢၼ်တႅမ်ႈဝႆႉ လႆႈၼိပ်ႉပၢၼ်ႇၼိုင်ႈၵမ်းၼိုင်ႈၵမ်းဢႃႈ။ ပဵၼ်ၸိူင်ႉၼၼ်ယဝ်ႉၼႆ ပိူၼ်ႈၼႆလႄႈ ဢၼ်လေႃးၽဢမ်ႇတၼ်းၵိူတ်ႇ တေႃးသဢမ်ႇတၼ်းၵိူတ်ႇၼၼ်ႉ ပေႃးၼႆ တီႈပႃႇလိတေႃႇၼႃႇ မီးမႃးထႅင်ႈဢိတ်းၼိုင်ႈ ဝႃႈၼႆ ပႃႇလိတေႃႇထႅင်ႈဢိတ်းၼိုင်ႈၵွၼ်ႇ မိူဝ်ႈၵႆႈဢၢင်ႈႁွႆႈသွင်ၼိဝ်ႉဝႆႉၼႃႇ ဢၼ်ယဝ်ႉ မၼ်းလီဢႃႈ မၼ်းတိုၼ်းလီလူင် တီႈမိူင်းသႃႇတႄႇသၼ်ႇထေႇ မၼ်းတိုၼ်းလီမႃးၼႃႇ မၼ်းတိုၼ်းလီၼႃႇ။ ပေႃးၼႆ မၼ်းၸႂ်ႈႁိုဝ် ၵႃႇယေၼ သင်ႇဝရေႃး ထႃႇထု ထႃႇထု ဢႃႇသယ သင်ႇဝရေႃး မၼသႃႇ သင်ႇဝရေႃး ထႃႇထု ထႃႇထု သပ်ႉပထ သင်ႇဝရေႃး သပ်ႉပထ သင်ႇဝတ္တေႃး ရၸိ ရၵ်ႉၶိတေႃးတိ ပဝုတ်ႉသတိ။ ပႃႇလိတေႃႇဝႃႈမႃး ၵႃႇယေၼ ၵႃႇယ ၵႂႃႇရ ၸိုင် သင်ႇဝရေႃး ၸွင်ႇသွၵ်ႈ ပိတ်ႉသူႇၶိင်ႇလီ ထႃႇထု ၽွင်းဢီႈ။ ဝႃႇသႃႇယ ဝၸီႇတႂႃႇရႃႇၸိၼ်ႇ သင်ႇဝႃႇရေႃး ၸွမ်းၸွၵ်ႇပိသု ၶိၼ်ႇၼီႇ တႃႇထုပင်ႇႁိ မၼသႃႇ ဝၸီႇတႂႃႇရႃႇ မၼေႃးတႂႃႇရႃႇၸိၼ်ႇ သင်ႇဝႃႇရေႃး ၸွမ်းၸွၵ်ႇပိသု ၶိၼ်ႇၼီႇ တႃႇထုပင်ႇႁိ တပထ လူင်ၸိုင်ႈၵုင်ႇလေႃႇ ၵႃႇမေႇတု ၵမ်ႇမပထ တြႃး မႃးၽိတ်း ၵမ်ႇမပထ တူၺ်း မႃးၸိတ်ႉတီႈလေႃးၵၢၼ်ႇတူၺ်းၼႆႉ သင်ႇဝႃႇရေႃး ၸွမ်းၸွၵ်ႇပိသု ၶိၼ်ႇၼီႇ တႃႇထုပင်ႇႁိ ၵႃႇမေႇတု ၵမ်ႇမပထ တူၺ်း မႃးယဝ်ႉတီႈလေႃးၵၢၼ်ႇတူၺ်းၼႆႉ သင်ႇဝႃႇရေႃး ၸွမ်းၸွၵ်ႇပိသု ၶိၼ်ႇၼီႇ တႃႇထုပင်ႇႁိ တပထ လူင်ၸိုင်ႈၵုင်ႇလေႃႇ တႂႃႇရေႇတု တႂႃႇယ ၶျွၵ်ႉပႃး တၵႃးၶျွၵ်ႉပဝ်ႇတူၺ်းၼႆႉ သင်ႇဝုတ်ႉတေႃး ၸွမ်းၸွၵ်ႇဢတေႃႇ ပုၵ်ႉၵလေႃး ပုၵ်ႉၵူဝ်ႇၵေႃႈ ရၶိတေႃး တီႈၸွမ်းၸွၵ်ႇဢတေႃႇ တူႇႁူၺ်ႇ ပႁုသတိ သဵင်ႈၸႂ်မႃးတူၺ်း သူဢပေႇရတိ ၵႃႇယေၼ ၵႃႇယတႂႃႇရၽိၼ်ႇ ဢဝ်ၵႃႇယတႂႃႇရ ဢဝ်ၽၵ်းတူတူၼႆႉသေလႄႈ တမ်ႇဝႃႇရေႃး ပႂ်ႉထိင်းမၼ်း တႃႇထုလီယဝ်ႉ။ ႁဵတ်းႁိုဝ် ၽၵ်းတူတူ ထီႉယဝ်ႉ ထီႉယဝ်ႉၼႆႉ ဢၼ်ထီႉၼၼ်ႉ ပဵၼ်ၵႃႇယ ပဵၼ်ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လၢတ်ႈၼႄမိူဝ်ႈၵႆႈၼေႃႈ။ ယၢင်ႈယဝ်ႉ ယၢင်ႈဢၼ်တူဝ်ယုၵ်ႉတူဝ်ယိုၼ်ႈ တူဝ်တူင်ႉ တင်းမူတ်းတင်းသဵင်ႈ ပဵၼ်ၵႃႈလႂ်ၵေႃႈ ၶူမ်းမႃး ၶူမ်းယဝ်ႉ ၶူမ်းယဝ်ႉ ၶယၢႆးယဝ်ႉ ယုၵ်ႉမႃးယဝ်ႉ ထီႉယဝ်ႉ ယၢႆးယဝ်ႉ ယၢႆးယဝ်ႉ ပဵၼ်တီႈတူဝ်ၼႆႉၵေႃႈ တွင်းၵူႈတီႈ။ ဢၼ်ႁဝ်းဝႃႈဝႃႈ ၼိုင်ႈၵမ်းၼႆႉ ဢေႇၵေႃးထမ်ႇမေႃး တီႈလဵဝ်ၵေႃႈ သမ်ႉယဝ်ႉပႃးမူတ်းဢႃႈ။ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယဝ်ႉၵၼ်မူတ်းဢႃႈ။ ၶႂ်ႈယုၵ်ႉယဝ်ႉ တေဝႆႈၽြႃးပဵၼ်ၸဝ်ႈ ၶႂ်ႈယုၵ်ႉယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ ထီႉၵၼ်ယဝ်ႉ ဝႆႈယဝ်ႉ ၸႃႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ယဝ်ႉတီႈလဵဝ်သဵင်ႈသဵင်ႈၼေႃႈ။ ဢေႇၵေႃးထမ်ႇမေႃး တြႃးဢၼ်လဵဝ်ၵူၺ်း တၼွႆႇငိၼ်ႇတၸိၼ်ႇပႃႇဝႃႈ မၢၼ်ႈၶဝ်ႁွင်ႉ တႆးႁဝ်းဝႃႈ တိုတ်ႉသဵၼ်ႈၼိုင်ႈၼိုင်ႈၵႂႃႇတင်းယုင်းၼႆၼေႃႈ၊ တိုတ်ႉသဵၼ်ႈၼိုင်ႈၼိုင်ႈၵႂႃႇတင်းယုင်းၼႆယဝ်ႉ။ တြႃးဢၼ်လဵဝ်ၵူၺ်း ယဝ်ႉပႃးမူတ်းမူတ်းဢႃႈ။ ၵႃႇယတႂႃႇရၼႆႉ ပေႃးပႂ်ႉၶိင်းမၼ်းလီယဝ်ႉဢႃႈ၊ ဝၸီႇတႂႃႇရၼႆႉၵေႃႈ သူပ်းႁဝ်းၼႆႉၵေႃႈ ၶႂ်ႈလၢတ်ႈယဝ်ႉ လၢတ်ႈယဝ်ႉ တွင်းလီသူပ်း ၸိူင်ႉၼၼ် တုတ်ႉတေ ၸ ၵရိတေ ၽႃႇပိတေ တုင်ႇၼိၽႃႇဝေ ၼႆႁိုဝ်ၼေႃႈ သတိပထၢၼ်ႇ။ တုတ်ႉတေ မိူဝ်ႈၼွၼ်း၊ ၸ ၵရိတေ မိူဝ်ႈတိုၼ်ႇမႃး တိုၼ်ႇယဝ်ႉ တိုၼ်ႇယဝ်ႉၼႆႉ ၸိူင်ႉၼၼ်ၼႃႇ။ ပေႃးတိုၼ်ႇယဝ်ႉ ၽႃႇသိတေ ႁဝ်းလၢတ်ႈၵႂၢမ်းဢႃႈ ၵမ်းၼႆႉ ဢဝ်မႃး ဢႃႇယဝ်ႉ သႂ်ႇယဝ်ႉ ၵဵဝ်ႉယဝ်ႉ ၵဵဝ်ႉယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းၵႂႃႇယဝ်ႉၼႆႉ ပႂ်ႉတီႈသူပ်းၵေႃႈလီဝႃႈ လီဝႃႈ ပေႃးႁဝ်းပႂ်ႉလႆႈ ၸႂ်ႁဝ်းၽုၵ်ႇဝႃႈ ၽုၵ်ႇယဝ်ႉ ၽုၵ်ႇယဝ်ႉ ၶိုၼ်းပတ်ႉဢဝ်ၼႂ်းမၢၵ်ႇႁူဝ်ၸႂ် ဢူၺ်း ႁဝ်းပေႃးႁၼ်ဢွၼ်ႇလွၼ်ႇ ဢူၺ်း ၵေႃႈတေမိူဝ်ႈယွၼ်ႇ ၵွင်ႉၵွင်ႉ ၼႂ်းၵႄႈၵၢင်ဢူၵ်းၼႆႉႁေယဝ်ႉ ပေႃးၼႆ ၽုၵ်ႇယဝ်ႉ ၽုၵ်ႇယဝ်ႉ မၼ်းတၼ်းပူၼ်ႉပွႆႇဝၢဝ်ႇၼေႃႈ လုၵ်ႈဢွၼ်ႇပွႆႇဝၢဝ်ႇၵႂႃႇၵႆၵျႃႉ ဝႃႈပူၼ်ႉၼမ်ႉတိင်ႇၵႂႃႇတၢင်းဢွၵ်ႇၵႂႃႇပုၼ်ႉ ပူၼ်ႉဝႅၼ်းတႄႉ ပေႃးၼႆ ဝၢဝ်ႇမၼ်းၶိုၼ်းမႃးၽႅဝ်ၼႂ်းဝႅၼ်းမၼ်းၵူၺ်း ၵဝ်ဢမ်ႇထူးသင်ၵႃႈႁိုဝ်။ ဢႃႇယု ၸႂ်ၼႆႉ မိူၼ်ၸိူင်ႉဝၢဝ်ႇ ဢႃႇယုၼႆႉ မိူၼ်ၸိူင်ႉသၢႆဝၢဝ်ႇၼႃႇ၊ သတိတြႃးၼႆႉ မိူၼ်ၸိူင်ႉဝႅၼ်းၼႃႇ၊ ပေႃးဝႅၼ်းၽုင်ႉယဝ်ႉ ၽုင်ႉယဝ်ႉ ၶိုၼ်းမႃးမီးၵၼ်ၼႃႇယဝ်ႉယဝ်ႉၼႆ။ ႁဵၼ်းၵျူဝ်းၸႂ်ဢဝ် ယုင်ႈပဵၼ်ၽုတ်း ပွင်ႇႁၼ်တၢင်းပၢႆမႆႈ ထေႃးသႂ် သႂ်လေႃးလႆႈလႄႈ လွင်ႈလၢႆတီႈတူင်ႇ လူႉလူမ်လူတ်းမၼ်း ယုင်ႈၼုင်ႈၼမ်ၼႆဝႃႈ။ သြႃႇၸဝ်ႈၼေႃႇၶမ်း ၼေႃႇၶမ်းဢၼ်ၼၼ်ႉ ၼႆႉႁဵတ်းၵႂၢမ်းၼႃႇ ၸႂ်ႈတႄႉၵဝ်ႇ။ ႁဵၼ်းၵျူဝ်းၸႂ်ယဝ်ႉ ယုင်ႈပဵၼ်ၽုတ်းဝႃႈၼႃႇ၊ ပွင်ႇႁၼ်ပၢႆမႆႈ ထေႃးသႂ် သႂ်လေႃးလႆႈ လွင်ႈလၢႆတီႈတူင်ႇ လူႉလူမ်လူတ်းမၼ်း ယုင်ႈၼုင်ႈၼမ် ယုင်ႈတိၵ်းတိၵ်းဢႃႈ ပွင်ႇႁၼ်တီႈၵွႆမၼ်း။ ဢၵျူဝ်းဝႃႈ မၼ်းၵွႆဢဝ်ၵႃႈၼႆႉ တြႃးသြႃႇၵူႈမႃးတူၺ်းၵၼ်လႄႈ သွၵ်ႈႁႃတြႃးၶိုၼ်းမႃး ၼႂ်းတူဝ်ၸဝ်ႈၵဝ်ႇ တွင်းသႂ်ႇ တွင်းသႂ်ႇတီႈၽွင်းပိတ်ႉၸုပၢၼ်ႇ ၽွင်းပိတ်ႉၸုပၢၼ်ႇ မႃးၼႆႉ ၵမ်ႇမပထ တူဝ်မႃးယဝ်ႉ တေႃႇတပထ လူင်သုင်ၵုင်ႇတေႃႇ တင်းမူတ်းတင်းသဵင်ႈ ၵမ်ႇမေႇတု ၵမ်ႇမပထ တူဝ်မႃးယဝ်ႉ တီႈတေႃႇၵၢၼ်တူဝ်ၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်ၸၢင်ႈပဵၼ် လေႃးၽၸၢင်ႈပဵၼ် တေႃးသၸၢင်ႈပဵၼ် မေႃးႁၼႆႉ မၼ်းဢမ်ႇတၼ်းပဵၼ် မၼ်းဢမ်ႇတၼ်းပဵၼ် ပေႃးမၼ်းဢမ်ႇတၼ်းပဵၼ် ႁဵတ်းႁႂ်ႈမၼ်းဢမ်ႇတၼ်းပဵၼ် မၼ်းမႅၼ်ႈတီႈမၼ်း ၽွင်းပိတ်ႉၸုပၢၼ်ႇၼႆႉ တူၺ်းၽႆးထၢတ်ႈႁဝ်းၼႆႉၼေႃႈ။ ၽႆးထၢတ်ႈၼႆႉ ႁဝ်းၸႂ်ႁဝ်းလႅင်းၼႃႇၶႃႈ ၶဝ်တူၺ်းမႃးလူး ၼဵတ်းတၢင်းၵူၼ်းၼႆႉ မၼ်းလႅင်းၼႃႇ မၼ်းမီးၵၼ်လႂ်မၼ်းၼႃႇ ၼဵတ်းၵႃႈႁူဝ်မၼ်း မၼ်းလႅင်းၵၼ်ၼႆလူး ၼဵတ်းၵၼ်ၼႆ သမ်ႉပႆႇလႅင်းမၼ်းတူၺ်း ၼဵတ်းၵၼ်လႄႈၵေႃႈ ပႆႇလႅင်း မိူဝ်ႈဝႃႈ ဢူဝ်း ၶဝ်မႃးၼႆႉ ၺႃးၼႆႉ မၼ်းလႅင်းၵႂႃႇတူၺ်း ဢေႃႈ ၼႆႉပဵၼ်ၼႆဢႃႈ တြႃးပဵၼ် 14 ႁဵင်ၼႆႉ မၼ်းၵွႆတီႈပိတ်ႉၸုပၢၼ်ႇ ယၢမ်းၽွင်းဢၼ်ၵၼ်ၼၼ်ႉ သဵင်ႈသဵင်ႈဢႃႈ။ ဢၵုသူဝ်ႇတင်းလၢႆၼႆႉ ႁဝ်းလႆႈၵႅမ်ႇမႃးၵွႆၵၼ်လႄႈၵွၼ်ႇ။ ၵွႆတီႈပိတ်ႉၸုပၢၼ်ႇၼၼ်ႉ ယၢင်ႈယဝ်ႉ ဝႃႈၼႆ ၵွႆၵၼ်ၼၼ်ႉယဝ်ႉ။ ၵႃႇမေႇတု ၵမ်ႇမပထ တူဝ်မႃးယဝ်ႉ တီႈတေႃႇၵၢၼ်တူဝ်ၼႆႉ သင်ႇဝႃႇရေႃး ၸွမ်းၸွၵ်ႇပိတ်ႉၸု ၶိၼ်ႇတီႇ တႃႇထုၵွင်ဢီႈ လီယဝ်ႉဝႃႈ။ ၵမ်းၼႆႉ တပထ လူင်သုင်ၵုင်ႇတေႃႇ တင်းမူတ်းတင်းသဵင်ႈလႄႈ တႂႃႇရေႇတု တႂႃႇယ ၶျွၵ်ႉပႃး တၵႃး ၶျွၵ်ႉပဝ်ႇတူၺ်းၼႆႉ ၼႂ်းၽၵ်းတူႁူၵ်းၶူးၸိူဝ်းၼႆႉဝႃႈ တႃ ႁူ ၶူႈၼင် သူပ်း တူဝ် ၸႂ် ပေႃးႁၼ်ဢွၵ်ႇႁၼ်ယဝ်ႉ ၵွႆၵၼ်ၼႆယဝ်ႉ ယင်း မၼ်းၼႆႉ ၽွင်းပိတ်ႉၸုပၢၼ်ႇ ယႃႇပေယၵ်ႉတႂ်ႈယၵ်ႉၼိူဝ်လူင်၊ ဢီႇၼၼ်ႉႁၢင်ႈလီၵျႃႉ ပီႈၼၼ်ႉၵေႃႈ ၸၼ်ႁၢင်ႈလီၼႃႇ ပေႃးၵုမ်ႇဝႃႈၼႆ ပႄႉ မၼ်းၼႆႉ ၶၢမ်ႇၽႆးမၼ်းလႆႈသင်လႃႇ၊ တင်းယၢမ်းလႄႈ တင်းၽႆးဢဝ် တၢပ်ႇၽႂ်ၵၼ်မၼ်းၼႆႉ ၵျၢမ်းသွင်ၵျၢမ်း ပေႃးမိူၼ်ၽႂ်လၢမ်းသၼ်ႇလွႆ မိူဝ်းၺႃး ပီႈဢုမ်ႇတၼ်ႁႅင်ႈၼႃႇ တၢၼ်ႇၸဝ်ႈၵေႃးလီႇဝႃႈ ၸင်ႇဢဵတ်းၵီႈၸႂ်လမ်ၽႆးၵမ် လုၵ်ႉၶိုၼ်ႈလၢမ်းၵႂႃႇပဵၼ်တူၼ်းၼႆ ႁိုဝ်ၸဝ်ႈၵေႃးလီႇဝႃႈ ၼၼ်ႉၼႃႇ။ ၵျၢမ်းသွင်ၵျၢမ်းၵေႃႈ ႁၼ်ႁၼ်ယဝ်ႉ ယၵ်ႉသိုဝ်ႉယၵ်ႉၶၢႆ ၵူမ်ႈၵၼ်ၼႆသေ တီႈႁူၵေႃႈ ယဵၼ်ယဝ်ႉ ယဵၼ်ယဝ်ႉ မဵၼ်မႃးၵေႃႈမဵၼ်ၼႃႇ ပေႃးႁွမ်မႃးၵေႃႈ မၼ်းတီႈၶူႈၼင်ႁေ သူပ်းႁဝ်းၵေႃႈ ၸိူင်ႉၼၼ် တူဝ်ၸိူင်ႉၼၼ် ၸႂ်ၸိူင်ႉၼၼ် တွင်းၵႂႃႇပေႃးၼႆ ဝႃႈလႄႈ တူၺ်းတွႆႇ ဢႃႇ ၸဝ်ႈပႃႇတၵႃႇ ၸဝ်ႈၵဝ်ႇၶုၼ်ၼႆႉ တၢင်ႇဝႃႈရေႃး တၢင်ႇႁူႉတေႃႇ သွင်ႇသွၵ်ႈ ဢႃႇတေႃႇ ဢၼ်ပႂ်ႉထိင်းမၼ်းယူႇလႄႈ ပုၵ်ႉၵလေႃး ပုၵ်ႉၵူဝ်ႇၵေႃႈ တီႈၵူၼ်းယိင်းၵူၼ်းၸၢႆး ယႃႇသေႁၼ် ၶူဝ်းသူႇတေႃႇၼႃႈၶၢဝ်ၵေႃႉၼၼ်ႉ ရၵ်ႉၶီႇတေႃး တီႈၸွင်ႇၸဝ်ႈ ဢႃႇတေႃႇ တူႇႁူႇယီႇ ပဵၼ်ၵေႃႉဢၼ်ပႂ်ႉထိင်းမၼ်း ဝႃႈၼႆသေလႄႈ တေႃႇၼေႃး သေဢႃႇ ၽယႃးတီႇ ၵဝ်ၽြႃးပဵၼ် ပဵၼ်သြႃႇသူၸဝ်ႈၸမ်ႉ ဝတႃႇမိ ႁေႃးတေႃႇမူႇ ႁေႃးၸိူင်ႉၼင်ႇၼႆ ၼႆ ၽြႃးပဵၼ်ၸဝ်ႈ ႁေႃးဝႃႈၸိူင်ႉၼႆယဝ်ႉ ပဵၼ်ၵေႃႉပႂ်ႉထိင်းဝႃႈ ၵူၼ်းၵေႃႉဢၼ်ထိင်းၼႂ်းဢႃႇယုႁူၵ်းပႃး တၢႆၽူႈၼၼ်ႉ သူပ်းတူၸႂ်ၼႆႉ ပဵၼ်ၵေႃႉပႂ်ႉထိင်းယဝ်ႉဝႃႈ ပဵၼ်ၽႂ်ပေႃးၼႆ ယေႃးၵီႇၵေႃႉဢၼ်ၵျၢင်ႉၵမ်တြႃးၼၼ်ႉ ယေႃးၵီႇၵေႃႉဢၼ်ၵျၢင်ႉၵမ်တြႃးၼၼ်ႉ လေႃးၽဢမ်ႇၵိူတ်ႇပဵၼ်ၼႂ်းမၼ်း၊ တေႃးသဢမ်ႇၵိူတ်ႇပဵၼ်ၼႂ်းမၼ်း၊ မေႃးႁဢမ်ႇၵိူတ်ႇပဵၼ်ၼႂ်းမၼ်း၊ မွတ်ႇၶျုၵ်ႈၵႂႃႇပဵၼ်ၵမ်း ပဵၼ်ၵမ်း တတိင်ႇၵ တတိင်ႇၵၼိပုတိ တတိင်ႇၵၼိပုတိ တူဝ်ၵေႃႈၸိုၼ်ႈသႂ် ၸႂ်ၵေႃႈၸိုၼ်ႈသႂ် ယေႃး ၵမ်းၼႆႉ တူဝ်လူင် ယေႃး 37 လင် ၼၼ်ႉ ယေႃးၵီႇတဵမ်တိၵ်းၵူႈၼႂ်းမၼ်း ဢၼ်ၵျၢင်ႉၵမ်မူတ်းတင်းမူတ်းတင်းသဵင်ႈၼၼ်ႉ ယေႃးပဵၼ်ပုၵ်ႉၵူဝ်ႇသိၼ်သႂ်ယဝ်ႉၼၼ်ႉ ပဵၼ်ပုၵ်ႉၵူဝ်ႇသိၼ်သႂ် တီႈပုၵ်ႉၵူဝ်ႇသိၼ်သႂ်မဵဝ်းၼၼ်ႉ သိုဝ်ႉဢဝ်ၵေႃႈဢမ်ႇလႆႈႁေ ပေႃးဝႃႈသိုဝ်ႉဢဝ်လႄႈ ဢမ်ႇလႆႈ ပေႃးၼႆ ပႄႇသထေးၶဝ်သိုဝ်ႉမူတ်း ႁဝ်းၵူၼ်းၽၢၼ်ၼႆႉ ၺႃးသင်ၼႄႇ။ သထေးၶဝ်သိုဝ်ႉဢဝ်မူတ်းယဝ်ႉ သိုဝ်ႉဢဝ်လႄႈ ဢမ်ႇလႆႈၼိပ်ႉပၢၼ်ႇၵေႃႈ သိၼ်သႂ်မူတ်း ပုၵ်ႉၵူဝ်ႇသိၼ်သႂ် သႂ်ဢမ်ႇသႂ် ၵိလေႇသႃႇတေႃး ဢမ်ႇၼုၵ်ႉၸပ်းၼႃႇ။ ဢၼ်ၵူႈၵျၢင်ႉတႄႉ ၵျၢင်ႉမႃးလီလီငၢမ်းငၢမ်း ပေႃးၼႆၸိုင် ၸွင်ႇမီးၼမ်ၼႃႇယဝ်ႉႁိုဝ်။ မိူင်းလၢင်းၶိူဝ်း မိူင်းၵမ်ႇမထၢၼ်း ၵႃႈလႂ်ၵေႃႈလၢင်းၶိူဝ်း ၵႃႈလႂ်ၵေႃႈလၢင်းၶိူဝ်း ဝႃႈၼႆ သတၢင်းၵေႃႈ ၽႅဝ်တႃႈၼမ်ႉမၼ်းၼေႃႈ။ ငၢႆႈငၢႆႈၵေႃႈ မၼ်းၸႂ်ႈၼႃႇ ၵႂႃႇၽႅဝ်တႃႈၼမ်ႉမၼ်းၵေႃႈ ၸွမ်းဢုပ်ႇၵၼ်ၼႆ သတၢင်းၽႅဝ်တႃႈၼမ်ႉမၼ်း ၸႂ်ႈသင်လူင်လၢင် ၵူႈတီႈၵူႈတၢင်း ႁဝ်းၵေႃႈမႃးၵိူတ်ႇဢဝ်မိူင်းၼႆႉမိူင်းၼၼ်ႉ ၼင်ႇၵဝ်ႇယဝ်ႉ။ ဢၼ်မေႃႁေႃးတြႃးၸိူင်ႉ ဢၼ်မေႃလၢတ်ႈၸိူင်ႉၵေႃႈ လႆႈမႃးထူပ်းၵၼ်ၼႂ်းဢွၼ်တၢင်းၼႆႉ ၸင်ႇႁူႉမႃးၼင်ႇၵဝ်ႇယဝ်ႉ ၼႆလႄႈ သိၼ်သႂ်မဵဝ်းၼၼ်ႉ ပေႃးၼႆၸိုင် ၽူႈယိင်းၽူႈၸၢႆးၶဝ် ဢၼ်ၵျၢင်ႉၵမ်လူႇ ႁဵတ်းၸိူင်ႉၼၼ်ၼၼ်ႉ ပဵၼ်ပုၵ်ႉၵူဝ်ႇလူႇၶၢမ်ႇၼေႃႈ။ ပုၵ်ႉၵူဝ်ႇလူႇၶၢမ်ႇ ၸၢင်ႈၵႄႈမူတ်းသႂ်လီၼႃႇ။ ပေႃးႁဝ်းလႆႈလူႇလႆႈတၢၼ်း ပေႃးၼႆၸိုင် မၼ်းယၢပ်ႇၼမ်ၼႃႇ ၼၼ်ႉ ယၢပ်ႇၼမ်ၼႃႇ တၢၼ်ႇၵႃႈႁိုဝ် ပေႃးၼႆ ပဵၼ်လၢႆသၢင်ႈဝႆႉ ပေႃးၼႆ သၢင်ႈမၼ်းထိုင်ႁူၵ်းသၢင်ႈမၼ်း တၢၼ်ႇၼၼ်ႉ ဝႃႈႁိုဝ် တေလၢတ်ႈႁေႃးၵႂႃႇဢိတ်းဝႃႈ တေလႆႈ ၵၢၼ်ပေႃႇသိၼႃႇတၼ်းတႃၼႃႇ တေယဝ်ႉ ပိၼ်ႇတတိလေႇ ပတိထိတတ တတေႃး ဢုပရိ တတတိလေႇ ပတိထိတတေႃး တတေႃး ပတိထိတတေႃး ပတိထိတတ တတေႃး ဢုပရိ တတ ဢုပတိသိတတ တမေႇရတ တတေႃး ဢုပရိ ဢုပသမရ ဘိက္ခုနော တတေႃး ဢုပရိ ဢႃႇရထ ဝိပတကတ တတေႃး ဢုပရိ ဢုတမ ၵေႃးတိယ ပၼႃႇမၵတမေႇႁိ သောတပရိၽရ တသိၵရိယႃႇယ ပတိပၼ်ႇၼေႃး ၼႃႇမ ႁေႃးတိ။ ပႃႇလိတေႃႇဝႃႈမႃး ပိၼ်ႇၸတိလေႇၼ ပတိလၼႆႉ ပတိထိတတ တိတေႃး တုဝႃႈ တေၼင်ႇ ပေႇၽုယ ၶိရိ တတေႃး ထိုတရၼ ၵုမေႃး တိတေႃး တုဝေႃး တုယ တေႃးထ ဢုတရိ ဢလွၼ်ႇ မႁပ်ႉၽလင်ႇ ၸိမျႃႇတေႃး ၸူဝ်းသီႇဢီႇ။ ဢၼ်ပႃႇလိတေႃႇလႄႈ ၵႂၢမ်းတႆး ဢၵႂၢမ်းမၢၼ်ႈဝႃႈမႃး လႆႈပိၼ်ႇတႆးၵႂႃႇတၢင်း ၵႂႃႇၸွမ်းၼႆႉ ၵမ်းလဵဝ် ပဵၼ်ဢၼ် ပဵၼ်ဢၼ်ၼႃႇ တၢင်ႇ ဢၼ်ၼႆႉ ၵျွင်းတြႃးၼႆႉ ပေႃးႁဝ်းလႆႈယူႇတီႈၵူၼ်း ပိၼ်ႇထွမ်ႇငၢႆႈၼႆႉ ပေႃးလႆႈလူႇၵူၼ်းၵေႃႉဢၼ်ၵမ်သိၼ်သီႇလႁႃႈပၢၼ် မၼ်ႈၵႅၼ်ႇၵိုၵ်းၵုၵ်းလီၼႃႇၼၼ်ႉ မၼ်ႈၵိုမ်းလီၼႃႇၼၼ်ႉ ပေႃးၼႆၸိုင် မျၢတ်ႈသေၵူၼ်းသွၵ်ႈတႄႇ သရၼႃႇပုၼ်ႇသၢမ်ပႃးလႄႈ ဢၼ်မီးသိၼ်ၼၼ်ႉဝႃႈ ၵမ်ႈၽွင်ႈ မႄႈပုတ်ႉထၽႃႇသႃႇ ၵဝ်ၵူဝ်ၵႂႃႇၽြႃး ၵူဝ်ၵႂႃႇတြႃး ၵူဝ်ၵႂႃႇသင်ႇၶႃႇၼႆယူႇၵေႃႈ ၵူၼ်းၼႃႇ မၼ်းဢၵျၢင်ႉသႃႇရိၵသိၼ်သီႇလႁႃႈပႃး မၼ်းမီးၼၼ်ႉ မၼ်းၵူၼ်းသွၵ်ႈတႄႇ သရၼႃႇပုၼ်ႇလၢႆလၢႆၼႆၼၼ်ႉ ဢၼ်ၼႆႉၼၼ်ႉ ယႃႇ ပေႃးဝႃႈ ၵူၼ်းဢၼ်ၵမ်သိၼ်သီႇလႁႃႈပႃး မဝ်ပိူၼ်ႈတၢႆ လၵ်ႉၶူဝ်းၶွင်ပိူၼ်ႈ ဢမ်ႇၽိတ်းပိူင်ၵႃႇမေႇသု ဢမ်ႇၽိတ်းမုသႃႇဝႃႇတ ဢမ်ႇၽိတ်းသုရႃႇမေႇရယ ပေႃးၼႆၸိုင် ၼၼ်ႉသိၼ်သီႇလၵမ်မၼ်းပၼ်ၵႅၼ်ႇ။ ၵူၼ်းၵေႃႉၼၼ်ႉ ပေႃးလႆႈလူႇလႆႈတၢၼ်းၼႆ မျၢတ်ႈႁႂ်ႈၵူၼ်းသွၵ်ႈတႄႇ သရၼႃႇပုၼ်ႇသၢမ်ပႃး ယူႇယူႇၼၼ်ႉ ယဝ်ႉမႃးထႅင်ႈၼၼ်ႉၼႆႉ တတတိလေႇ သေႇပတိလၼႆႉ ပတိထိတတ တိတေႃး တုဝႃႈ တေၼင်ႇ ပေႇၽုယ ၶိရိ တတေႃး ထို ပိၼ်ႇၸတိလၵေႃး တိတေႃး တုဝေႃး တုယ တေႃးထ ဢုတရိ ဢလွၼ်ႇ မႁပ်ႉၽလင်ႇ ၸိမျႃႇတေႃး ၸူဝ်းသီႇဢီႇ။ ပေႃးလႆႈလူႇလႆႈၵူၼ်းၵေႃႉၵမ် သိၼ်သီႇလပႅတ်ႇပႃး သိၼ်သီႇလၵဝ်ႈပႃး သိၼ်သီႇလ 10 ပႃး သိၼ်သီႇလ 10 ပႃး ပေႃးၼႆ မျၢတ်ႈတွၼ်းႁေ ၵူၼ်းသွၵ်ႈတႄႇ သိၼ်သီႇလႁႃႈပႃးၼႃႇ။ လၢတ်ႈဝႆႉတီႈထွမ်ႇငၢႆႈ ထွမ်ႇငၢႆႈဝႆႉ ၵမ်းၼႆႉ ပတ္တဝုပပိသိတတ ထိုနေ့ ရဟန်းပြုသော သာမဏေရတ သာမဏေငယ်အား တိဏ္ဍံ ပေးလှူရခြင်းသည် တတော ထိုလူ ဥပါဒကာကို လှူရသောထက် ဥတ္တရိ အလွန် မဟတ်ဖလံ ကြီးမြတ်သော အကျိုးရှိ၏။ ပေႃးလႆႈလူႇၸဝ်ႈသၢင်ႇသႃႇမၼေႇဢွၼ်ႇ မီးဢၵျၢင်ႉၸရိတ မေႃလိၵ်ႈမေႃလၢႆး မေႃတြႃးၵျၢမ်းၵၢၼ်ႇ မေႃၵျၢင်ႉသိင်ႇ ၵႃႇရၵဝတ်ႉ 14 သေႇၶိယ 75 ၸိူဝ်းၼၼ်ႉယဝ်ႉ ၵွၼ်ႇပႆႇၸႂ်ႈ ၸဝ်ႈသၢင်ႇဢွၼ်ႇ ၸင်ႇၵွင်ႉလႆႈၶၢမ်ႇတၵႃႇ ဝုတ်ႉတ တုၵ်ႉၶ ၼိတ်ႉတရၼ ၼိပ်ႉပႃႇၼတ တေႇသိ ၵရၼထႃႇယ ၸွမ်းဢလူဝ်ႇတေႃႇၽြႃးပဵၼ်ၸဝ်ႈသေ သြႃႇၵေႃႈ မႃးတၢင်ႇၼၼ်ႉ သရၼပုင်ႇသၢမ်ထၢတ်ႈ ပျေႉၸုမ်ႇလီငၢမ်းႁေ လႆႈၸဝ်ႈသၢင်ႇသႃႇမၼေႇဢွၼ်ႇၼၼ်ႉ လူင်ႁူႉၵဵင်းငိၼ်းၸႃႉ ထၢမ်တေႃႈလဵဝ်ၼႆႉၼႃႇ။ ပေႃးႁဝ်းလူႇပေႃးၼႆၸိုင် ၵူၼ်းထဝ်ႈႁူဝ်ႁူသႃႇလူင်ၵေႃႈ ဝႆႈထိုၵ်ႇ သဵင်ႈသဵင်ႈယဝ်ႉ ၽီယင်းဝႆႈထိုၵ်ႇၵွၼ်ႇၼေႃႈ။ လႆႈလူႇၸဝ်ႈသၢင်ႇသႃႇမၼေႇဢွၼ်ႇၼၼ်ႉၼႆႉ သမ်ႉမျၢတ်ႈတွၼ်းၼႆႉ လူႇၵူၼ်းတင်းလၢႆဝႃႈၼေႃႈ၊ မျၢတ်ႈတွၼ်းၼႆႉ ၵူၼ်းဢၼ်သွၵ်ႈတႄႇသိၼ် 10 သေ ၵူၼ်းတင်းလၢႆၶဝ်ၼၼ်ႉၵွၼ်ႇယဝ်ႉ။ ယဝ်ႉ ပဵၼ်မႃးလၢႆသၢင်ႈယဝ်ႉ။ သရၼပုင်ႇသၢမ်ပႃး ပဵၼ်ယသီႇလႁႃႈပႃးႁေ သိၼ် 10 ႁေ ၸဝ်ႈသၢင်ႇသႃႇမၼေႇ သီႇမဵဝ်းၼေႃႈ။ ဥပသမတ ဥပသမတ ဘိၵ်ႉၶုၼေႃႈ ပဵၼ်သိၼ်ၸိပိတေႃး ရဟန်းတမီႇယဢႃႇ တိၼဝ် ပေႁူႉယႃႇၸိရိတတေႃး ထိုလူႇတမၼေႇကို ႁူႉယႃႇတေႃးထႅင်ႈ ဥတရိ အလွန် မဟတ်ဖလံ ကြီးမြတ်သော အကျိုးရှိ၏။ ၽလၽသဵင်ႈဝႃႈ ပေႃးသမ်ႉလႆႈလူႇတီႈ ရဟန်းတမီႇယဝႃႈ ရဟန်းတမီႇယၼႃႇ သိၵ်ႉၶႃႇတၢင်ႇယဝ်ႉဢေႃႈ။ တုၼႃႇတုမေႇ ဗန္တိတံ ၶေႃႈမီး ဥပၸ်ႉသေႇၸႃႇယေႇ ၵရၵသင်ႇၶႃႇယေႇ ပျေႉၸုမ်ႇယေႇ တိင်ႇၵရၵၺၵမ်ႇၽဝ ပျေႉၸုမ်ႇပဵၼ်သင်ႇၵ ႁွတ်ႈထိုင်လီငၢမ်းဝႆႉလႄႈ ရဟန်းၼၼ်ႉ ၵူၼ်းၼႃႇ ဢၵျၢင်ႉသရိတ သမ်ႉမီးသင် သိၵ်ႉၶႃႇၵေႃႈဢမ်ႇႁတ်း ႁႂ်ႈမီးသိၵ်ႉၶႃႇၵူၺ်းၼႃႇ။ ပိၺ်ႇၺႃႇပႁုသုတၵေႃႈမီးလႄႈ ဢၵျၢင်ႉသရိတဢၼ်ၵေႃႈ ၸင်ႇမီးၵူၺ်းၼႃႇ။ သိၵ်ႉၶႃႇၼႆႉ သမ်ႉႁတ်းၵၼ်ၵဝ်ႇ ၵေႃႈပဵၼ်ရႁၢၼ်းဢရိတ်ႉၸီႇ မဵဝ်းၸိူဝ်းၼၼ်ႉႁေ တႃႉၼႆၵေႃႈ ဢရိတ်ႉၸီႇၼၼ်ႉ မၼ်းဝႃႈၵဝ်ႇသဝႃႇလမ်လူင် တုၵ်ႉသီႇလဢမ်ႇၸႂ်ႈ။ တုၵ်ႉသီႇလၼၼ်ႉၵေႃႈ မၼ်းမီးသိၼ် သိၵ်ႉၶႃႇႁတ်းဢၼ်ၼၼ်ႉ။ ရႁၢၼ်းဢရိတ်ႉၸီႇၼၼ်ႉ မီးသၵီႇတဵင်ၶိင်းလူးၵွၼ်ႇလႃႈ။ ပေႃးႁဝ်းလႆႈလူႇလႆႈတၢၼ်း ပေႃးၼႆၸိုင်ဝႃႈ သြႃႇဝူင်းၶဝ်ၸဝ်ႈ ၵႆႉႁေႃးဝႆႉ ၼိသၵီႇ ၼိသၵီႇၼႆႉ ၶိူဝ်းၼိသၵီႇၼႆႉ ပေႃးၽႂ်ၶႂ်ႈႁၼ် ၸဝ်ႈလႂ်ပႃးလႂ် ၶႂ်ႈႁူႉၶႂ်ႈႁၼ် တၵႃႇယိင်းၸၢႆးၶဝ် ၶႂ်ႈႁၼ်ပေႃးၼႆ တူၺ်းၼႂ်းဝိၼိသုရဝႃႇ တုတိယတွႆႇၼႆႉ တူၺ်းၼႂ်းဝိၼိသုရ တုတိယတွႆႇ ၶေႃႈၵၢင်ၼႆႉ မီးပႃးၵႃႈပဵၼ်ရႁၢၼ်းတင်းသဵင်ႈၼႆႉ ဢမ်ႇၵၢင်ၼႆႉပႃး။ ပႅတ်ႈၼိသၵီႇၼႆႉ ၶၢတ်ႇတူဝ်ၼၼ်ႉ မၼ်းၶၢတ်ႇယၢပ်ႇဢႃႈ ၶၢတ်ႇယၢပ်ႇဢႃႈ ၶၢတ်ႇယၢပ်ႇဢႃႈ ၶၢတ်ႇယၢပ်ႇဢႃႈ။ ဢဝ်ၸွၵ်းငိုၼ်းလူင်း ဝိုၼ်ႉလူင်းၵႂႃႇ ၸင်ႇလႆႈယိၼ်းသဵင်တူၵ်းပုၵ်ႉၼႆႉ ပႆႇၶၢတ်ႇ။ ဝိုၼ်ႉလူင်းၵႂႃႇတၢင်းလင် တူၵ်းၶၼ်ၼမ်ႉပုင်ႇၼႆႉ ယိၼ်းသဵင်မၼ်းၵေႃႈ ပႆႇၶၢတ်ႇ။ ၵႂႃႇဝႆႉတီႈၵူၼ်းတၢင်ႇၵေႃႉ ဝႆႉၵပ်းပီႇယႃႉတၢင်ႇလႄႈ ဝႆႉၵႂႃႇ ဝႆႉလႃႈ။ ပေႃးၸႂ်ၸွႆႈဝႃႈ ငိုၼ်းၵေႃႈမီးယူႇၵႃႈၼၼ်ႉၼႆ မၼ်းၶၢတ်ႇ။ ႁဵတ်းႁိုဝ်ၵေႃႈဢမ်ႇၶၢတ်ႇ တူၺ်းၼႂ်းဝိၼိသုရဝႃႇ တုတိယတွႆႇၼႆႉၼေႃႈ ပိတၵတ်ႈသၢမ်ၵွင်ၼၼ်ႉ တႆးႁဝ်းပိၼ်ႇဝႆႉယဝ်ႉ ႁဝ်းၵေႃႈတႅမ်ႈမႃးၼၼ်ႉလႄႈ။ ဝိၼိသုရဝႃႇ တုတိယတွႆႇ ၶိုၼ်ႈၼိုင်ႈလႄႈ ပထၢၼ်းပထမတွႆႇၼႆႉ တႅမ်ႈပွႆး ၽႂ်လႄႈၽႂ်ဢမ်ႇလႆႈၵိၼ်။ ၼႂ်းပထၢၼ်းၼၼ်ႉ သႃႇတေႃႇၵေးသီး လႆႈၸွႆႈႁူၵ်းဝၢင်း ႁူၵ်းၶႅပ်း ၵေႃႈပဵၼ်ၼၢဝ်ႁေလႄႈ ဢမ်ႇယဝ်ႉၼၼ်ႉ။ မီးၼႂ်းဝိၼိသုရဝႃႇ တုတိယတွႆႇၼၼ်ႉ ရႁၢၼ်းသႃႇမၺ်ႇၺ ဢၼ်ဝႃႈၼၼ်ႉ ဢမ်ႇမီးဢၵျၢင်ႉတၢင်းၵမ်လီသင် ၵေႃႈသိၵ်ႉၶႃႇပုတ်ႈတႄႉ ဢမ်ႇပၢင်ႇ။ ရႁၢၼ်းမဵဝ်းၼၼ်ႉ ပေႃးႁဝ်းလႆႈလူႇၼႆ သမ်ႉမျၢတ်ႈတွၼ်းၼႆႉ ၸဝ်ႈသၢင်ႇသႃႇမၼေႇတင်းလၢႆ မျၢတ်ႈတွၼ်းၼႆႉ ၵူၼ်းတင်းလၢႆယဝ်ႉ။ ယဝ်ႉ မႃးယဝ်ႉၵၼ်ၼႆႉ သမ်ႉမႃးၶိုၼ်ႈထႅင်ႈ ဢႃႇရတ်ႉထဝိပသၵတ ဢထုဢတေႃး ဝိပသၼႃႇရှိသော ရႁၢၼ်းဢႃႇ တေၼ ပေႁူႉယႃႇၸိရိတတေႃး ထိုရႁၢၼ်းတမီႇယ ကိုလူႇယႃႇတေႃးထႅင်ႈ ဥတရိ အလွန် မႃး ဖလံ ကြီးမြတ်သော အကျိုးရှိ၏။